မိူဝ်ႈၼႆႉ ႁွတ်ႈထိုင်မႃး 1364 လိူၼ်ၵဝ်ႈလွင်ႈ လႆမႃး 10 ၶမ်ႈ ပီၶရိတ်ႉ 2002 လိူၼ်သႅပ်ႇထႅမ်ႇပႃႇ လႆမႃး 1 ဝၼ်း တမ်ႈတီႈၵျွင်းၽြႃး လွႆတိင်ႇၶမ်း ဝဵင်းမူႇၸေႊ ၸဝ်ႈၶဝ် လႆမႃးပိုတ်ႇၽုၺ်ႇ ပၢင်တြႃးဝိပသ်သၼႃႇၵမ်ႇမထၢၼ်းၼႆႉ ၸွမ်းၼင်ႇဝႃႈ ၶမ်ႈၼႆႉ ႁွတ်ႈထိုင်မႃး လၢႆဝၼ်းဢႃႈ 5 ဝၼ်းဢႃႈၼေႃႈ။ ယေႃးၵီႇၶဝ် တွင်းလီယၢင်ႇဢႃႈၼေႃႈ၊ ၸဝ်ႈဢမ်ႇပေႃးၶႂ်ႈတွင်းဢႃႈၼႄႈ။ ႁွတ်ႈထိုင်မႃး 5 ဝၼ်းၼႆႉ ၽွင်းမိူဝ်ႈႁဝ်းဝႃႈ ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ် သူင်ႇၼႂ်းမဵတ်ႉတႃႇ ထိုင်ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ။ ၵွပ်ႈၼႆ ဢွၼ်ၵၼ်ႁွမ်းမိုဝ်းသေလႄႈ ဝႃႈၸွမ်းၽၢႆႇလင်ၸဝ်ႈႁဝ်း။ ဝၢႆးသေ သူင်ႇၼႂ်းမဵတ်ႉတႃႇ ထိုင်ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ယဝ်ႉ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ယေႃးၵီႇ ရႁၢၼ်းလႄႈ ယေႃးၵီႇၵူၼ်းၸၢႆးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈ ၶႂ်ႈၵူတ်ႇသေလႄႈ ၶိုၼ်းသႂ်ႇဝႆႈလူင် ထွမ်ႇဢဝ်တြႃး ဢၼ်ၸဝ်ႈတေတေသၼႃႇၵႂႃႇၼႆႉၼႆၵေႃႈ ထွမ်ႇလႆႈယူႇ။ ယေႃးၵီႇၸဝ်ႈၶဝ်လႄႈ ယေႃးၵီႇယိင်းၶဝ်တႄႉၵေႃႈ ၼင်ႈၶုပ်ႉၶဝ်ႇႁေ ပူၵ်းၵူၼ်ႈမႃးၼႆၵေႃႈ ၶိုၼ်းသႂ်ႇဝႆႈလူင်သေလႄႈ ထွမ်ႇဢဝ်တြႃး ဢၼ်ၸဝ်ႈတေမဵတ်ႉတႃႇပၼ်ၵႂႃႇၼႆသေၵမ်း။ ပုၼ်ႈတႃႇတေမႃးမဵတ်ႉတႃႇတြႃးပၼ် ယေႃးၵီႇႁဝ်းၶဝ် ၶမ်ႈၼႆႉၼႆႉ လွင်ႈဝႃႈ သူၵေႃႈႁဝ်းႁႃး လႆႈပဵၼ်မႃး ၽဝၵူၼ်းၼႆႉ ၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ ၼေႃႈ။ ၼႆႉပဵၼ်ၽဝၵူၼ်းႁဝ်းမႃး ၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ မျၢတ်ႈၵေႃႈ ယႃႇပေႁႂ်ႈမၼ်းသုမ်းဝႃႈ၊ ပဵၼ်ၵူၼ်းမႃးၼိုင်ႈၸၢတ်ႈ မျၢတ်ႈၵေႃႈ ယႃႇပေႁႂ်ႈမၼ်းသုမ်း ဢၼ်ဝႃႈၼၼ်ႉ။ မိူဝ်ႈၼႆႉ ၸဝ်ႈတေမဵတ်ႉတႃႇတြႃးပၼ် လွင်ႈဝႃႈ ႁဝ်းပဵၼ်ၽဝၵူၼ်းၼႆႉ ဢႃႇယုၵူၼ်းႁဝ်းၼႆႉ မၼ်းမီးတၢၼ်ႇႁိုဝ်ၵူၺ်း။ ၽဝၵူၼ်းႁဝ်းၼႆႉ ႁဝ်းထုၵ်ႇလီလႆႈသိုပ်ႇႁဵတ်းဢီႈသင်ဢွၼ်တၢင်း ယႃႇပေႁႂ်ႈမၼ်းသုမ်းလၢႆၼၼ်ႉ။ ၸွမ်းၼင်ႇၵႂၢမ်းပူႇမွၼ်ႇၼၢႆးယႃႈႁဝ်းၶဝ် လၢတ်ႈဝႆႉဝႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈမၼ်းသုမ်း ဢၼ်ဝႃႈၼၼ်ႉ။ မိူဝ်ႈၼႆႉ ႁူဝ်ၶေႃႈတြႃးႁဝ်းၼႆႉၵေႃႈ ၸဝ်ႈတေသႂ်ႇဝႆႉဝႃႈ ၸူဝ်ႈပၢၼ်ၵူၼ်းၼႆၼေႃႈ။ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ ၸူဝ်ႈပၢၼ်ၵူၼ်းၼႆဝႃႈၼေႃႈ။ ဢၼ်ဝႃႈၸူဝ်ႈ ဢၼ်ဝႃႈၼႆႉ မၼ်းဢမ်ႇပေႃးႁိုင်လူင်။ 1 ၸူဝ်ႈၵူၺ်းၼႆ ၸွင်ႇမၼ်းဢၢပ်ႈႁိုင်။ ႁဝ်းဝႃႈ 1 ၸူဝ်ႈၵူၺ်းၼႆ မၼ်းဢမ်ႇပေႃးႁိုင်။ ပေႃးဝႃႈၵူၼ်းႁဝ်းၼႆႉၵေႃႈ မၼ်းပဵၼ်ၸူဝ်ႈပၢၼ်ၵူၼ်းၼႆၵူၺ်း။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၽွင်းမိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉသဝ်းယူႇတၢမ်းတီႈမိူင်းၵူၼ်းၼၼ်ႉၼႆ တိုၵ်ႉမႃးၽိူၺ်ၽႄႈသႃႇသၼႃႇတီႈမိူင်းၵူၼ်း တိူင်းမၸ်ႉၸျိမၼၼ်ႉၼႆ မီးမႄႈဢွၵ်ႇၵေႃႉၼိုင်ႈ မၼ်းၼၢင်းၼႆႉ ၶတ်းၸႂ်ႁဵတ်းၵၢၼ်ဝေႇယႃႇဝိတ်ႉသ လူႁၼ်လုမ်းလႃး သင်ႇၶႃႇၸဝ်ႈၶဝ်။ တီႈႁိူၼ်းမၼ်းၼႆႉၵေႃႈ ပၢင်းဢဝ်သင်ႇၶႃႇၸဝ်ႈမႃးဢေႃႈ။ မၼ်းၵေႃႈ ပတ်းပူလူမႄး တီႈၸရွပ်ႈသႃလႃး ယဝ်ႉၵေႃႈ ႁႅၼ်းၶဝ်ႈသွမ်းၽၵ်းသွမ်းဢေႃႈလႄႈ လူႇလူႇတၢၼ်းတၢၼ်း သင်ႇၶႃႇရႁၢၼ်းၶဝ်သေႇသေႇ ႁဵတ်းၼၼ်။ ၼႆႉ ဢၼ်မၼ်းႁဵတ်း ၵၢၼ်ဝေႇယႃႇဝိတ်ႉသ လူႁၼ်လုမ်းလႃး သင်ႇၶႃႇၸဝ်ႈၶဝ် ဢဝ်သွမ်း ႁႂ်ႈလႆႈလူႇလူႇတၢၼ်းတၢၼ်း သင်ႇၶႃႇၸဝ်ႈၶဝ် ၵူႈဝၼ်းၵူႈဝၼ်းဝႃႈၼႆ။ မၼ်းၼၢင်းႁဵတ်းဝၼ်းလဵဝ်ၵူၺ်းႁႃႉ ႁဵတ်းၵူႈဝၼ်းဝၼ်းႁႃႉ။ ႁဵတ်းၵူႈဝၼ်းဝၼ်းဢႃႉ။ ဢၼ်ႁဝ်းႁဵတ်းၵူႈဝၼ်းဝၼ်းၼႆႉ ပိူၼ်ႈႁွင်ႉဝႃႈ ၵၢမ်ႇႁင်ၼႆ၊ ပိူၼ်ႈႁွင်ႉဝႃႈ ဢႃႇသိၼ်ႇၼၵၢမ်ႇၼႆဝႃႈ။ ၵၢမ်ႇသင်ၵေႃႈ ဢႃႇသိၼ်ႇၼၵၢမ်ႇၼႆႉ မၼ်းပွင်ႇဝႃႈ ႁဝ်းဝူၼ်ႉၼႆလႄႈ ႁဵတ်းၸွမ်းၵူႈဝၼ်းၵူႈဝၼ်းၼၼ်ႉ ၼႆႉႁွင်ႉဝႃႈ ၵၢမ်ႇဢၼ်ႁဵတ်းၵူႈဝၼ်းဝၼ်းၼႆႉ ႁွင်ႉဝႃႈ ဢႃႇသိၼ်ႇၼၵၢမ်ႇၼႆႉ။ ဢႃႇသိၼ်ႇၼၵၢမ်ႇၼႆႉၵေႃႈ မၼ်းၸၢင်ႈႁႅင်းယႂ်ႇၼင်ႇၵဝ်ႇ။ ၸွမ်းၼင်ႇဝႃႈ တႃႇၼင်ႇ သပ်ႉပတ သႃႇတၵမ်ႇ ပေႃးဝႃႈႁဝ်းႁဵတ်းၵၢၼ်တႃႇၼၼႆၼႆႉ သပ်ႉပတ သႃႇတၵမ်ႇၼႆႉ မၼ်းတဵမ်ထူၼ်ႈလႆႈၵူႈပိူင်ပိူင်ဝႃႈၼႆ။ ပေႃးႁဵတ်းၵၢၼ်တႃႇၼၼႆႉ မၼ်းတဵမ်ထူၼ်ႈလႆႈၵူႈပိူင်ပိူင်ၼႆ ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးဝႆႉ။ ၵွပ်ႈပိူဝ်ႈၸိူင်ႉၼၼ် ၵၢၼ်တႃႇၼၼႆႉ ပေႃးဝႃႈႁဝ်းမေႃႁဵတ်းၼႆ မၼ်းတဵမ်ထူၼ်ႈၵူႈပိူင်ပိူင်ဢႃႈ။ ဢၼ်ႁဝ်းတႂ်ႈမၢင်ႇယွၼ်းသူးၸိူဝ်းၼၼ်ႉ ၵၢၼ်တႃႇၼ ပေႃးႁဝ်းႁဵတ်းလႄႈ ႁဝ်းယွၼ်းသူးၼႆ မၼ်းၸၢင်ႈတဵမ်ထူၼ်ႈလႆႈယူႇဝႃႈ။ ဢိင်ပိုင်ႈလူၺ်ႈၶေႃႈၵႂၢမ်းပႃႇလိ ဢၼ်ႁေႃးဝႃႈ တႃႇၼင်ႇ သပ်ႉပတ သႃႇတၵမ်ႇ ၼႆၼၼ်ႉ မၼ်းတဵမ်ထူၼ်ႈလႆႈ။ ႁဝ်းယိုဝ်းလူႇတၢၼ်း မွၵ်ႇဢွၼ်ႇၼိုင်ႈလူင်ၼႆလႄႈ ႁဝ်းယွၼ်းသူးဝႃႈ ႁႂ်ႈလႆႈပဵၼ် ႁွတ်ႈထိုင်မိူင်းၽီသေၵမ်းၼႆၵေႃႈ မုၼ်တႃႇၼၼႆႉ ၸၢင်ႈသူင်ႇႁွတ်ႈလႆႈမိူင်းၽီ။ လိူဝ်သေၼၼ်ႉၵေႃႈ ႁဝ်းလူႇမွၵ်ႇဢွၼ်ႇၼိုင်ႈလူင်သေလႄႈ ႁဝ်းယွၼ်းသူးဝႃႈ ႁႂ်ႈလႆႈႁူႉႁၼ်တြႃးထူးတြႃးမျၢတ်ႈ ႁႂ်ႈလႆႈၶဝ်ႈပဵၼ် ဢၼ်ၵမ်ႉၵႅမ်ထႅမ်ၸွႆႈၼိပ်ႉပၢၼ်ႇသေၵမ်း၊ နိဗ္ဗာနဿ ပច្ចယော ဟောတု ၼႆ ႁဝ်းယွၼ်းသူးၸိူင်ႉၼႆၵေႃႈ ဢိင်ပိုင်ႈလူၺ်ႈၸေႇတၼႃႇႁဝ်းယွၼ်းသူးၼၼ်ႉၼႆၵေႃႈ မၼ်းတဵမ်ထူၼ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇႁေႃးဝႃႈ တႃႇၼၼ်ႇ သပ်ႉပတ သႃႇတၵမ်ႇ ၼႆ။ ဢၼ်ပဵၼ်ၼၢင်းယိင်းၵေႃႉၼႆႉၵေႃႈ မၼ်းၵေႃႈႁဵတ်းၵၢၼ် ဝေႇယႃႇဝိတ်ႉသ လူႇဢၼ်လုမ်းလႃး သင်ႇၶႃႇယၢၼ်းၶဝ် လူႇၶဝ်ႈသွမ်းၽၵ်းသွမ်းႁဵတ်းၼၼ်မႃး တေႃႇၸူဝ်ႈမၼ်းၼၼ်ႉၼႃႇ တေႃႇၸူဝ်ႈသုတ်းပၢၼ်မၼ်းၼႆႉ မၼ်းယွၼ်းသူးသင်ၼႆ မၼ်းယွၼ်းသူးဝႃႈ ပေႃးဝႃႈၶႃႈၼၢင်းတၢႆသေၸၢတ်ႈၼႆႉၼႆ ႁႂ်ႈလႆႈၶိုၼ်းၵႂႃႇႁွတ်ႈတီႈ ႁႂ်ႈလႆႈၶိုၼ်းၵႂႃႇႁွတ်ႈထိုင်တီႈ ၽူဝ်ၵဝ်ႇၶႃႈသေၵမ်းၼႆၼႃႇ မၼ်းယွၼ်းသူးၼႆ။ တၢင်းယွၼ်းသူးမၼ်းၼႃႇ ယွၼ်းသူးႁႂ်ႈၵႂႃႇႁွတ်ႈထိုင်ၽူဝ်မႂ်ႇဢႃႈ ၽူဝ်ၵဝ်ႇဢႃႈ မၼ်းလိုမ်းၵေႃႉၵဝ်ႇမၼ်းၵႂႃႇ တေလႆႈဝႃႈၼႆဢႃႈၼေႃႈ။ တၢင်းယွၼ်းသူးမၼ်းၵေႃႈ ၸွင်ႇမၼ်းလၢၵ်ႇလၢႆးဢိူဝ်ႈ။ မီးၽူဝ်မႂ်ႇၼႆ မၼ်းဢမ်ႇႁၵ်ႉၽူဝ်မႂ်ႇမၼ်း ပွင်ႇဝႃႈၸိူင်ႉၼႆ။ ယွၼ်းသူးႁႂ်ႈလႆႈၶိုၼ်းၵႂႃႇႁွတ်ႈတီႈၽူဝ်ၵဝ်ႇၼႆႉသေၵမ်းၼႆ ႁဵတ်းၼႆယွၼ်းသူးဢႃႈ။ ယဝ်ႉ ၸွမ်းၼင်ႇမၼ်းႁဵတ်းၵၢၼ်တၢင်းလီ မိူဝ်ႈလႂ်မိူဝ်ႈလႂ်သေဢမ်ႇဝႃႈ ၼႂ်းၸႂ်မၼ်းၼၼ်ႉ မၼ်းယွၼ်းသူးၸိူင်ႉၼႆဢႃႈ။ ၵၢၼ်တႃႇၼၵေႃႈမၼ်းႁဵတ်း သိၼ်သီႇလၵေႃႈမၼ်းႁဵတ်း ၵူၺ်းၵႃႈ ၵၢၼ်ၽႃႇဝၼႃႇၼႆႉ မၼ်းၼၢင်းဢမ်ႇႁဵတ်း။ ၺႃးသႃႇသၼႃႇၽြႃးပဵၼ်ၸဝ်ႈသေတႃႉၵေႃႈ မၼ်းဢမ်ႇႁဵတ်းၵၢၼ်ၽႃႇဝၼႃႇၼႆႉ ယူႇၸွမ်းၵၢၼ်တႃႇၼႁေ ႁပ်ႉသိၼ် ယူႇၸွမ်းသိၼ်သီႇလႁေၼၼ်ႉ လူႇလူႇတၢၼ်းတၢၼ်း သင်ႇၶႃႇယၢၼ်းၶဝ် မိူဝ်ႈလႂ်သေဢမ်ႇဝႃႈ မၼ်းယွၼ်းသူးဝႃႈ ႁႂ်ႈၶႃႈၼၢင်းလႆႈၶိုၼ်းႁွတ်ႈထိုင်တီႈၽူဝ်ၵဝ်ႇၶႃႈသေၵမ်း ၼႆဝႃႈၼႆ။ မၼ်းႁဵတ်းၼႆယွၼ်းသူးမႃး ႁဵတ်းၼၼ် ပီယၢဝ်းၶၢဝ်းႁိုင်ႁေၼႆ ဢဝ်မၼ်းၼၢင်း ဝၼ်းၼိုင်ႈၼႆႉ ယူႇဢမ်ႇလီၵိုင်ႉၵၢင်ႉ ယူႇဢမ်ႇလီၵိၼ်ဢမ်ႇဝၢၼ်ႁေလႄႈ ဢဝ်မၼ်းၼၢင်းသဵင်ႈၵၢမ်ႇပႅတ်ႈႁေယဝ်ႉၵေႃႈမႃး ဢဝ်မၼ်းၼၢင်းပဵၼ်ႁၼ်ပႅတ်ႈၵေႃႈ သဵင်ႈၵၢမ်ႇပႅတ်ႈယဝ်ႉ။ ၵႂၢမ်းႁဝ်းၵေႃႈ မၼ်းၵေႃႈမီးလၢႆမဵဝ်း ပေႃးဝႃႈမၼ်းတၢႆပႅတ်ႈယဝ်ႉၼႆၵေႃႈ ဢၢပ်ႈထွမ်ႇယၢပ်ႇဝႆႉဢိတ်း ၸွင်ႇထွမ်ႇယၢပ်ႇ ထွမ်ႇယၢပ်ႇ ထွမ်ႇယၢပ်ႇ။ ပေႃးမုၼ်ၸဝ်ႈတၢႆၼႆ ပိူၼ်ႈဝႃႈႁင် မုၼ်ၸဝ်ႈလွၼ်ႇၼေႃႈ ပုၺ်းၸဝ်ႈလွၼ်ႇ ပိူၼ်ႈၼၼ်ႉၸိူင်ႉၼႆၼေႃႈ မုၼ်ၸဝ်ႈလွၼ်ႇ။ ၵမ်းၼႆႉ ပေႃးၸဝ်ႈၾႃႉတၢႆလူး သမ်ႉဝႃႈႁိုဝ် ၼွၼ်းၽေးဢႃႈ။ ပေႃးၵူၼ်းမီး ၵူၼ်းမၢၵ်ႈၵူၼ်းမီးတၢႆၼႆႉ သမ်ႉဝႃႈ သဵင်ႈၵၢမ်ႇသုတ်းမုၼ်ၼေႃႈ ဝႃႈၼႆၼေႃႈ။ ပေႃးၵူၼ်းထၢၼ်တၢႆ သမ်ႉဝႃႈႁိုဝ်လႃႇ ၼႅၼ်ႈၸွၼ်ၼေႃႈ ၼႆၼေႃႈ။ တႄႉတႄႉၼႆႉ မိူၼ်ၵၼ်မူတ်းဢႃႈ မၼ်းထူၺ်ႈၸႂ်ဢႃႈ မၼ်းဝၢင်းပႅတ်ႈၶၼ်ႇထႃႇတူဝ်မၼ်းၼႆႉ မၼ်းၵႂႃႇသွႆးသွႆးဢႃႈ မၼ်းဝႃႈ။ ၵမ်ႈၽွင်ႈ တၢင်းႁဝ်း ပိူၼ်ႈၵႆႉဝႃႈ တၢင်းၵွႆဢႃႈ ဝႃႈၸိူင်ႉၼႆၵေႃႈဝႃႈ ၵႂႃႇမိူင်းထႆးဢႃႈ ၼႆၵေႃႈဝႃႈ မိူဝ်ႈၵွၼ်ႇ မိူဝ်ႈႁဝ်းလဵၵ်ႉၼႆႉၼႃႇ သမ်ႉမႅၼ်ႈတႄႉ တေႃႈလဵဝ်ၼႆႉ ပေႃးဝႃႈၵႂႃႇမိူင်းထႆးၼႆႉ ၵႃႈပဵၼ်တႆးၵႂႃႇမိူင်းထႆးၼႆႉ ၵမ်ႈၼမ်ၼမ်ၼႆႉ ၵႂႃႇတၢႆပႅတ်ႈၵူၺ်းၼႃႇ။ ၵႂႃႇမိူင်းထႆးဢႃႈၼႆႉ ၵႂႃႇတၢႆ ပဵၼ်ၵႂၢမ်း မၼ်းပဵၼ်ၵႂၢမ်းလူင်ႈၼႃႈၼႆႉၼႃႇ။ ၵႂၢမ်းလူင်ႈၼႃႈၼႆႉ လၢတ်ႈဝႆႉထႃႈၼၼ်ႉၼႃႇ။ ၵႂႃႇမိူင်းထႆးဢဝ်ဢၢႆႈၼၼ်ႉတႄႉ ဝႃႈၸိူင်ႉၼႆ မၼ်းပွင်ႇဝႃႈ ၵွႆဢဝ်ၼႆၼၼ်ႉၼႃႇ။ ၼႆႉ တီႈလဵဝ် ၵႂႃႇမိူင်းထႆးၵေႃႈ ပဵၼ်သင် ၵႂႃႇၵွႆၵၼ်ၼႃႇ ၵႂႃႇၸပ်းဢဵတ်ႇႁဵတ်းတၢႆ ၵူၼ်းဢွၼ်ႇၵူၼ်းၼုမ်ႇ ၵႂႃႇၸပ်းဢဵတ်ႇႁဵတ်းတၢႆၼႆႉ ဢဝ်မႃးၽႄႈထိုင်မိူင်းႁဝ်းၼႆႉ တီႈလဵဝ်ၼႆႉၼႆႉ ၵႂႃႇမိူင်းထႆးၵေႃႈၵွႆ ၵႂႃႇမိူင်းထႆးမႃးၵေႃႈၵွႆဢႃႈ။ ၼၼ်ႉပွင်ႇဝႃႈ တၢႆတီႈၵေႃႈ တၢႆႁႃႉ ၼႅၼ်ႈၸွၼ်ႁႃႉ ဢမ်ႇႁူႉၼၼ်ႉတႄႉၵႂႃႇၼေႃႈ။ တီႈတႄႉၵေႃႈ မၼ်းၵေႃႈ သုမ်းၸူဝ်ႈပၢၼ်ၵူၼ်းၵႂႃႇၸိူင်ႉၼႆ။ ဢၼ်ပဵၼ်ၼၢင်းယိင်းၵေႃႉၼႆႉၵေႃႈ မၼ်းၵေႃႈယွၼ်းသူးဝႃႈ ပေႃးဝႃႈၶႃႈၼၢင်းတၢႆႁေ လႆႈႁဵတ်းၵၢၼ်တၢင်းလီတၢင်းတၢၼ်းၼႆႉၼႆၵေႃႈ ပေႃးဝႃႈၶႃႈၼၢင်းတၢႆၵေႃႈ ႁႂ်ႈလႆႈၶိုၼ်းႁွတ်ႈထိုင်တီႈၽူဝ်ၵဝ်ႇၶႃႈသေၵမ်း ႁဵတ်းၼႆၵေႃႈမႄႈ။ မၼ်းလႆႈႁဵတ်းဝေႇယႃႇဝိတ်ႉသ သင်ႇၶႃႇယၢၼ်းၶဝ်ၼႆႉ မၼ်းတဵမ်ထူၼ်ႈၼႃႇ ၵူႈၸိူဝ်ႉၵူႈပိူင်ၼႃႇ။ မၼ်းတၢႆၼႆ သင်ႇၶႃႇယၢၼ်းၶဝ် သမ်ႉပေႃးသေလၢႆဢႃႈ။ ၸိူဝ်းဢၼ်ပဵၼ် ပုထုၸိၼ်ႇၶဝ်ၸိူဝ်းၼႆႉၼေႃႈ သေႃးတႃႇပၢၼ်ႇၸိူဝ်းၼႆႉ သၵတႃႇၵၢမ်ႇၸိူဝ်းၼႆႉ မၼ်းၼၢင်းတၢႆၵႂႃႇၼႆႉၼႆ ၶဝ်သေလၢႆႁေ ၶဝ်ၸဝ်ႈသမ်ႉပေႃးႁႆႈဝႃႈၼေႃႈ။ ဝေႇယႃႇဝိတ်ႉသၼိုင်ႈၵေႃႉၼႆႉ မၼ်း ၶဝ်ၸဝ်ႈသေလၢႆၼႃႇၼၼ်ႉ။ ဢၼ်ပဵၼ်ဢၼႃႇၵၢမ်ႇရႁၼ်းတႃႇၶဝ်တႄႉၵေႃႈ ပိူၼ်ႈၸဝ်ႈလႆႈသင်ႇဝေႇၵႁေ ပိူၼ်ႈဢမ်ႇႁႆႈ ပိူၼ်ႈဢဝ်တြႃးသႂ်ႇၸႂ်ႁေၼႆ ႁဵတ်းၼၼ် ရႁၢၼ်းၸိူဝ်းပဵၼ်ပုထုၸိၼ်ႇၸိူဝ်းၼၼ်ႉ ၸင်ႇၵႂႃႇလဝ်ႈထိုင်တမ်ႈတီႈၽြႃးပဵၼ်ၸဝ်ႈ ဝႆႈလဝ်ႈထိုင်ၽြႃးပဵၼ်ၸဝ်ႈ ၸဝ်ႈတီႈၶႃႈ ၼၢင်းယိင်းမႄႈဢွၵ်ႇႁဝ်း ဢၼ်ၸိုဝ်ႈဝႃႈ ပတိပူႇၸိၵႃႇၼၼ်ႉၼႆ မိူဝ်ႈဝႃးတႄႉ ယင်းတိုၵ်ႉႁဵတ်းဝေႇယႃႇဝိတ်ႉသႁေ လူႇၶဝ်ႈသွမ်းၽၵ်းသွမ်း လွင်းသွမ်းယူႇ ၵူႈဝၼ်းၵူႈဝၼ်းၼႆႉ မိူဝ်ႈဝႃးၵေႃႈ တိုၵ်ႉမီးယူႇၵူၺ်းၵႃႈ။ မိူဝ်ႈၼႆႉ ၽိူဝ်ႇၶႃႈတူၺ်းၶဝ်ႈၽႅဝ်ၵႂႃႇ တီႈသလွပ်ႈ တီႈမၼ်းၵႆႉလူႇၵႆႉလွင်းၼၼ်ႉၼႆႉ ဢမ်ႇႁၼ်ၽႂ်မႃးပတ်းပူလူမေး ၼမ်ႉၵေႃႈဢမ်ႇသႂ်ႇဝႆႉ သင်ၵေႃႈဢမ်ႇမီးၼႆ ႁဝ်းၶႃႈၵႂႃႇ ၽိူဝ်ႇၵႂႃႇထၢမ်ဝႃႈၼႆ မၼ်းၼၢင်းသဵင်ႈၸူဝ်ႈသုတ်းပၢၼ်ၵႂႃႇယဝ်ႉ တီႈၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼၢင်းၵေႃႉႁဵတ်းၵၢၼ်ဝေႇယႃႇဝိတ်ႉၸ လူႁၼ်လုမ်းလႃးၽြႃးယူႇ လုမ်းလႃးသင်ႇၶႃႇၸဝ်ႈၶဝ်ယူႇ တႃႇသေႇ တႃႇသေႇ ၵူႈဝၼ်းၵူႈဝၼ်းၼႆႉ လႆႈပဵၼ်ဢႃႇသီႇၼၵႃႇမဵဝ်းၼၼ်ႉၼႆႉ မၼ်းၼၢင်းလူႉႁၢႆတၢႆႁေလႄႈ မၼ်းၵႂႃႇၽႅဝ်တီႈလႂ်ၼႆ ဝႃႈၸိူင်ႉၼႆဝႃႈ။ ၽြႃးပဵၼ်ၸဝ်ႈသမ်ႉဝႃႈ မၼ်းၵႂႃႇၽႅဝ်တီႈၽူဝ်ၵဝ်ႇမၼ်းဢေႃႈ သမ်ႉဝႃႈၸိူင်ႉၼႆၵေႃႈၼႆၼေႃႈ။ မၼ်းၵႂႃႇၽႅဝ်ၶိုၼ်းတီႈၽူဝ်ၵဝ်ႇမၼ်းဢေႃႈၼႆ မၼ်းၵႂႃႇၽႅဝ်တီႈၽူဝ်မၼ်းဢေႃႈ ဝႃႈၸိူင်ႉၼႆ ၽြႃးဝႃႈ။ ရႁၢၼ်းၶဝ်သမ်ႉဝႃႈ ၸဝ်ႈတီႈၶႃႈ တီႈႁိူၼ်းၶဝ်ၵေႃႈ ႁဝ်းၵႂႃႇတူၺ်းယူႇ မၼ်းတၢႆ မၼ်းဢမ်ႇမီးၶႃႈလူး တီႈႁိူၼ်းၶဝ် တီႈႁိူၼ်းၽူဝ်မၼ်းၼၼ်ႉၼႆ ၸႂ်ႈႁႃႉ။ ၽြႃးပဵၼ်ၸဝ်ႈဝႃႈ မၼ်းၸႂ်ႈၼႆဝႃႈ။ ၼၢင်းယိင်းၵေႃႉၼႆႉ ၸဵမ်မိူဝ်ႈမၼ်းၵိူတ်ႇပဵၼ်လုၵ်ႈဢွၼ်ႇမႃး မၼ်းၼၢင်းပဵၼ်ၵူၼ်းတွင်ႉၸၢတ်ႈ မၼ်းလႆႈၸႃႇတိသရၺၢၼ်ႇၼႆ။ ၵူၼ်းတွင်ႉၸၢတ်ႈၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းလႆႈၸႃႇတိသရၺၢၼ်ႇ။ ၵမ်ႈၽွင်ႈၵေႃႈ တွင်ႉၼိုင်ႈၸၢတ်ႈ၊ ၵမ်ႈၽွင်ႈၵေႃႈ တွင်ႉသၢမ်ၸၢတ်ႈ၊ ၵမ်ႈၽွင်ႈၵေႃႈ တွင်ႉၸဵတ်းၸၢတ်ႈၼႆၼႆႉ။ ၵမ်ႈၼမ်ၼမ်တႄႉ ဢၼ်ႁဝ်းလႆႈႁၼ်ၼႂ်းလိၵ်ႈလၢႆးတႄႉၵေႃႈ တွင်ႉမွၵ်ႈၸဵတ်းၸၢတ်ႈ၊ ဢၼ်လိူဝ်ၼၼ်ႉၵေႃႈ တေမီးယူႇႁိုဝ်ၵေႃႈဢမ်ႇႁူႉ။ ဢၼ်တွင်ႉၶိုင်ႈၸၢတ်ႈၵွၼ်ႇဝၼ်းလင်ၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းလႆႈၸႃႇတိသရၺၢၼ်ႇၼႆ။ မၼ်းၼၢင်းလႆႈၸႃႇတိသရၺၢၼ်ႇၼႆဝႃႈ။ မၼ်းဝႃႈ ယွၼ်းလူႇတၢၼ်းမိူဝ်ႈလႂ်သေဢမ်ႇဝႃႈ ႁႂ်ႈလႆႈယွၼ်းသူး မိူဝ်းၽႅဝ်ၶိုၼ်းတီႈၽူဝ်ၵဝ်ႇမၼ်းၼႃႇ။ ၽူဝ်ၵဝ်ႇမၼ်းၼၼ်ႉ သမ်ႉပဵၼ်ၽႂ်ၼႆ သမ်ႉပဵၼ်ၶုၼ်ၽီမႃႇလႃႇပႃႇရီႇ၊ ၶုၼ်ၽီဢၼ်မီးတီႈမိူင်းၽီ တႃႇဝတိင်ႇသႃႇၼၼ်ႉ ၶုၼ်ၽီၵေႃႉၼၼ်ႉၼႆ။ မၼ်းၼၢင်းၼႆႉ ႁဵတ်းႁိုဝ်ၼႆ ၽွင်းမိူဝ်ႈၽီၶဝ် တိုၵ်ႉၵႂႃႇလဵၼ်ႈၼႂ်းသူၼ်မွၵ်ႇၼၼ်ႉ ၵႂႃႇလဵၼ်ႈၼႂ်းသူၼ်မွၵ်ႇႁေ ၸိူဝ်းပဵၼ်ၼၢင်းၽီၶဝ် ၵမ်ႈၽွင်ႈၵေႃႈ ယူႇတီႈတႂ်ႈႁေ ပႂ်ႉၵဵပ်းမွၵ်ႇ၊ ၵမ်ႈၽွင်ႈၵေႃႈ ၶိုၼ်ႈၼိူဝ်တူၼ်ႈမႆႉႁေ ယဝ်ႉၵေႃႈ ဢဝ်မွၵ်ႇႁေလႄႈ ႁူင်ႈတူၵ်း ႁူင်ႈတူၵ်း၊ ၵမ်ႈၽွင်ႈၵေႃႈ မေႃႁဵတ်းမေႃသေႃးၵႂၢမ်းႁေလႄႈ ပျေႃႇၸွမ်းၽဝၽီၶဝ်ၼၼ်ႉၼႆ မူၼ်ႈမူၼ်ႈသိူဝ်းသိူဝ်းၼၼ်ႉ ပိတ်းမွၵ်ႇႁေ သွႆႈမွၵ်ႇႁေ ယဝ်ႉၵေႃႈ မႃးႁွႆႈပၼ်ၶုၼ်ၽီႁေ ၶုၼ်ၽီၵေႃႈယုမ်ႉႁေ ၼၢင်းၽီၵေႃႈယုမ်ႉႁေ ၼႃႈတႃယုမ်ႉၶဝ်တုမ်ႉသႂ်ႇၵၼ်ႁေၼႆ ၼႆႉ ၶဝ်ႁဵတ်းၼႆၵေႃႈ ၽီၶဝ်ပျေႃႇၼႆၼေႃႈ။ ၼႆႉပဵၼ်သီႇသိမ်ႇ ၽီၼႆႉ ဢမ်ႇလႆႈသႂ်ႇၽိုၼ်းသႂ်ႇၾႆး ဢမ်ႇလႆႈၽႃႉတိူဝ်ႉမိတ်ႈမၢတ်ႇ ဢမ်ႇလႆႈၽၵ်းမီႇႁေႃ ၽၵ်းမီႇၽဵတ်းၶဝ်ႈတႃ မၢၵ်ႇၽိတ်ႉၽဵတ်းၶဝ်ႈတႃၵေႃႈ မၼ်းဢမ်ႇမီး ၽီၼႆႉၼေႃႈ။ ၶဝ်ဝႆႉၸၢမ်ႇပူၺ်ႈၵူၺ်းၼႃႇ။ မိူင်းၽီၼႆႉ ပဵၼ်မိူင်းၸၢမ်ႇပူၺ်ႈဝႃႈ ပဵၼ်မိူင်းဢၼ်ၵေႃႈ မိူင်းၸၢမ်ႇပူၺ်ႈ။ မိူင်းငရၢႆးၼႆႉ သမ်ႉပဵၼ်မိူင်းၶၢမ်ႇမူၺ်ႈဝႃႈၼႆ။ မိူင်းငရၢႆးၼႆႉ ပဵၼ်မိူင်းႁင်ၵေႃႈ မၼ်းလႆႈၵႂႃႇၶၢမ်ႇမူၺ်ႈမူၺ်ႈၵိၼ်းၵိၼ်းၼၼ်ႉၼႃႇ။ ပေႃးဝႃႈပဵၼ်မိူင်းၽီတႄႉ သမ်ႉပဵၼ်မိူင်းၸၢမ်ႇပူၺ်ႈၼႆ ၼႆႉ ၶဝ်လႆႈၵႂႃႇၸၢမ်ႇၽွၼ်းလီၶဝ်ၼၼ်ႉ ၵုသူဝ်ႇဢၼ်ၶဝ်လႆႈႁဵတ်းသၢင်ႈႁၢင်ႈပွင်မၼ်း လႆႈၵႂႃႇၸၢမ်ႇမိူင်းၽီၼၼ်ႉ ပဵၼ်မိူင်းၸၢမ်ႇပူၺ်ႈၼႆ။ မၼ်းၼၢင်းၼႆႉ သမ်ႉတိုၵ်ႉယူႇၼိူဝ်တူၼ်ႈမွၵ်ႇႁေ ဢဝ်မၼ်း ၵၢမ်ႇဝၼ်းလင်မၼ်း ဢုပၸိတ်ႉတၵ ၵၢမ်ႇမၼ်း မႃးၸွမ်းတႅပ်းႁေ ဢဝ်မၼ်းၼၢင်းတၢႆပႅတ်ႈ ၽဝၽီမၼ်းၼၼ်ႉဝႃႈ။ တၢႆႁေၵေႃႈ ၸင်ႇလူင်းမႃးတႄႇမိူင်းၵူၼ်းဢႃႈ။ လူင်းမႃးတႄႇမိူင်းၵူၼ်းႁေ ယဝ်ႉၵေႃႈ တႄႇၼႃႈႁေႃတေႃႇႁိူၼ်းႁေ မီးလုၵ်ႈဢွၼ်ႇသီႇၵေႃႉၼႆႉ ပဵၼ်ၽဝၵူၼ်း ၼၢင်းပတိပူႇသိၵႃႇၼႆႉ မီးလုၵ်ႈဢွၼ်ႇသီႇၵေႃႉ ယဝ်ႉၵေႃႈ ႁဵတ်းၵၢၼ်တၢင်းလီတိၵ်းတိၵ်းႁေ မၼ်းယွၼ်းသူးဝႃႈ မၼ်းသမ်ႉတွင်းၸၢတ်ႈၵွၼ်ႇဝၼ်းလင်မၼ်း မၼ်းတိုၵ်ႉမီးယူႇၼႂ်းသူၼ်မွၵ်ႇ ပဵၼ်ၼၢင်းၽီဢွၼ်ႇ ယဝ်ႉၵေႃႈ ၶုၼ်ၽီၶဝ်သမ်ႉပဵၼ်ၶုၼ်ၽီမႃႇလႃႇပႃႇရီႇၼႆႉ ယွၼ်းသူးႁႂ်ႈလႆႈၶိုၼ်းၵႂႃႇၽႅဝ်ၵႂႃႇပုၼ်ႉၶိုၼ်းၼႆႉ မၼ်းယွၼ်းသူး ႁဵတ်းၵၢၼ်တၢင်းလီၼႆႉ ႁဝ်းယွၼ်းသူးသင်ၵေႃႈ မၼ်းပဵၼ်ဢႃႈ။ မၼ်းၼၢင်းယွၼ်းသူးၸိူင်ႉၼႆ ၶိုၼ်းယူႇၽဝၵူၼ်းၼႆႉ ႁဝ်းဝႃႈ ဢႃႇယုမၼ်းယူႇမွၵ်ႈၸူဝ်ႈ 50 60 ႁဝ်းဝႃႈၸိူင်ႉၼႆလႄႈ ယူႇမွၵ်ႈၶၼၢတ်ႈၼႆႉ မၼ်းၼၢင်းတၢႆႁေ ၶိုၼ်းမိူဝ်းၽႅဝ်ၶိုၼ်းတီႈၵဝ်ႇ မၼ်းတိုၵ်ႉၶိုၼ်းမိူဝ်းမီးယူႇတီႈၶိုၼ်းၼိူဝ်တူၼ်ႈမႆႉၼၼ်ႉဝႃႈၼႆ။ ၸိူဝ်းဢၼ်ၶဝ်ပဵၼ်ၸုမ်းၽီၶဝ်ၸိူဝ်းၼႆႉ ဢွၼ်ၵၼ်ပိတ်းမွၵ်ႇႁေ ႁဵတ်းၵႂၢမ်းႁေ ႁဵတ်းၼၼ်ၼႆၵေႃႈ ၶုၼ်ၽီမႃႇလႃႇပႃႇရီႇၼႆႉ ၸင်ႇထၢမ်ဝႃႈ ႁႃး ၼၢင်းၽီဢွၼ်ႇ မိူဝ်ႈၵႆႈႁၢင်ႈမႂ်းႁၢႆၵႂႃႇလႂ်ၵမ်းဢွၼ်ႇ ဝႃႈၸိူင်ႉၼႆဝႃႈၼႆ။ ႁၢႆၵႂႃႇၼၼ်ႉ မႂ်းႁၢႆၵႂႃႇ ႁၢင်ႈဝၼ်းၼႆႉ ဢၼ်မႂ်းႁၢႆၵႂႃႇတၢင်းလႂ်ၼႆႉ မႂ်းၵႂႃႇလႂ် ဝႃႈၸိူင်ႉၼႆဝႃႈ။ ၼၢင်းၽီၼၼ်ႉ ၸင်ႇဝႃႈ ၶႃႈၼၢင်းၵႂႃႇတီႈလႂ်ၵေႃႈ ဢမ်ႇၸႂ်ႈၼႆ။ ပေႃးၼႆ ဢမ်ႇၸႂ်ႈၼႆ မႂ်းသမ်ႉၵႂႃႇလႂ်လႃႇၼႆ။ ၶႃႈၼၢင်းတၢႆယဝ်ႉၼႆဝႃႈ၊ တၢႆၽဝၽီႁေ ၵႂႃႇပဵၼ်မိူင်းၵူၼ်းဢေႃႈၼႆဝႃႈ။ ဢီႈသင်ၵေႃႈ မႂ်းၼၢင်းလၢတ်ႈၼႆႉၼႆ။ ၶႃႈၼၢင်းႁဝ်း သဵင်ႈၸူဝ်ႈပၢၼ်ၽီႁေ ယဝ်ႉၵေႃႈ ၵႂႃႇပဵၼ်ၵူၼ်း ၵႂႃႇပဵၼ်ၼၢင်းယိင်းမိူင်းၵူၼ်းႁေ ယူႇၼႂ်းမိူင်းၵူၼ်းၶႃႈ ႁဵတ်းၵၢၼ်လီ ယွၼ်းသူး ႁႂ်ႈလႆႈၶိုၼ်းမႃးၽႅဝ်တီႈၸဝ်ႈႁဝ်း ဝႃႈၸိူင်ႉၼႆဢေႃႈၼႆ။ ၶႃႈၼၢင်းၵႂႃႇၽႅဝ်မိူင်းၵူၼ်းၼၼ်ႉ ၵႂႃႇတေႇသၼ်ႇထေႇ ထိုင်မႃးဢႃႇယု 16 18 မႃးၵေႃႈ တႄႇၼႃႈႁေႃတေႃႇႁိူၼ်းၼႆႉ ယင်းၵႂႃႇမီးလုၵ်ႈသီႇၵေႃႉၶႃႈဢေႃႈ ဝႃႈၸိူင်ႉၼႆ ဝႃႈၼႆၼေႃႈ။ ႁဵတ်းၼၼ်ၼႆၵေႃႈ ၶႃႈၼၢင်းတၢႆ ၽဝၵူၼ်းၼႆႉ ၸင်ႇၶိုၼ်းမႃးၽႅဝ်တီႈၸဝ်ႈၶဝ်ၼႆႉၶႃႈ ၸွမ်းၼင်ႇၶႃႈယွၼ်းသူးၼၼ်ႉ ဝႃႈႁဵတ်းၵၢၼ်တၢင်းလီႁေ ယွၼ်းသူးၼႆႉ မၼ်းတဵမ်ထူၼ်ႈၼႆ ယၢမ်းလဵဝ် ၶႃႈၶိုၼ်းမႃးၽႅဝ်တီႈ ဢထမ်ႇၸဝ်ႈၼႆႉၶႃႈယဝ်ႉၼႆ ဝႃႈၸိူင်ႉၼႆ။ ဢေႃႈ မိူင်းၼၢင်းသမ်ႉ တၼ်းတၢႆ ၵႂႃႇၽႅဝ်ၽဝၵူၼ်းၼႆႉ သမ်ႉဝႃႈၶိုၼ်းမႃး ၶိုၼ်းမိူင်းၽီႁဝ်းၼႆႉၼႆ ဢႃႇယုၵူၼ်းၼၼ်ႉ ယၢဝ်းၵႃႈႁိုဝ်ၼႆဝႃႈ ထၢမ်ၼၢင်းၽီဢွၼ်ႇၵေႃႉၼႆႉ။ ဢႃႇယုၵူၼ်းၼႆႉ ယၢဝ်း 100 ဢေႃႈၼႆ။ မိူဝ်ႈၼၼ်ႉ မိူဝ်ႈပၢၼ်ၽြႃး မိူဝ်ႈပူၼ်ႉမႃး ပီပွင်း 2500 လိူဝ်ၼၼ်ႉၼႆ ဢႃႇယုၵူၼ်းႁဝ်း တိုၵ်ႉယၢဝ်းထိုင် 100 ယူႇ။ ၵၢပ်ႈပၢၼ်ယၢမ်းလဵဝ်ၸိူင်ႉၼႆ 100 ပီမိူင်းၼႆ ဢႃႇယုၵူၼ်းႁဝ်း ယွမ်းမႃး 1 ပီ၊ 100 ပီမိူင်းၼႆ ယွမ်းမႃး 1 ပီၼႆ ပီပွင်း 2500 ၼႆၵေႃႈ ဢႃႇယုၵူၼ်းႁဝ်း ယွမ်းၵႂႃႇ 25 ပီၼႆ ၵိုတ်းမွၵ်ႈ 75 ၼႆၵေႃႈ ၼႆဢဝ် ႁူဝ်ၼမ်ႁူဝ်ၽတ်ႉၽဵင်ႇမၼ်းဝႃႈလႄႈ ဢႃႇယုၵူၼ်းႁဝ်း ၵိုတ်းယူႇမွၵ်ႈ 75 ၼႆႉ ဝၢႆးၼႆႉ တေယွမ်းလူင်း ယွမ်းလူင်း တေလႆႈ ပေႃး 100 ပီမိူင်း ယွမ်းၼိုင်ႈပွၵ်ႈ၊ 100 ပီ ယွမ်း 1 ပီ ယွမ်း 1 ပီၼႆ ဢႃႇယုၵူၼ်းႁဝ်း တေထိုင်ၵႂႃႇမွၵ်ႈၵႃႈႁိုဝ်ၼႆ တေထိုင်ၵႂႃႇမွၵ်ႈ 10 ၶူပ်ႇဝႆႉဝႃႈၼႃႇ။ 10 ၶူပ်ႇၼႆႉၵေႃႈ ပဵၼ်ပူႇထဝ်ႈၼၢႆးထဝ်ႈဢႃႉၼေႃႈ။ 5 6 7 ၶူပ်ႇၵေႃႈ ပဵၼ်ပဵဝ်ႈႁိူၼ်းမႄႈႁိူၼ်းဢၼ်ၼႆႉၼႃႇ။ ၼႆႉ မၼ်းတေပဵၼ်ၼႆၵႂႃႇၼႆ ဢႃႇယုၵူၼ်းႁဝ်း မၼ်းတေယွမ်းလူင်း ယွမ်းလူင်းၵႂႃႇတိၵ်းတိၵ်းဢႃႉၼႆ။ ၼႆႉပဵၼ်ၼိယႃႇမ လၢႆးၽြႃးပဵၼ်ၸဝ်ႈႁဝ်း ဝႃႈဝႆႉၼၼ်ႉ။ ၵမ်းၼႆႉ မၼ်းၼၢင်းၼႆႉ သမ်ႉဝႃႈမႃးတႄႇမိူင်းၵူၼ်းၼႆ ဢႃႇယုၵူၼ်းၼႆႉ ယၢဝ်းၵႃႈႁိုဝ် မၼ်းၼၢင်းဝႃႈ ၵႂႃႇတႄႇမိူင်းၵူၼ်းၼႆ ယၢဝ်း 100 ပီဢေႃႈ ၼႆဝႃႈ။ ဢူဝ်း ဢႃႇယုၵူၼ်းၼႆႉ ႁဵတ်းသင်ၸိုင် ပေႉမႃးပွတ်း ၼႆဝႃႈ ၶုၼ်ၽီဝႃႈ။ 100 ပီၼႆႉ မၼ်းပွတ်း ၼႆဝႃႈ ပေႃးဢဝ်ၶုၼ်ၽီၶဝ်ဝႃႈ။ ႁဵတ်းႁိုဝ်လႄႈဝႃႈၼၼ်ၼႆ ႁဝ်းမႃးတူၺ်း ဢႃႇယုၵူၼ်းလႄႈ ဢႃႇယုၽီၼႆႉ မႃးမၼ်း ၼိူင်းၵၼ် တႅၵ်ႈၵၼ်တူၺ်းၼႆ ဢလူဝ်ႇ မၼ်းပိူင်ႈၵၼ်တႄႉဢႃႈ။ တင်းၽဝၵူၼ်းႁဝ်း 100 ပီ တင်းမိူင်းၽီၼၼ်ႉ မိူင်းၽီ ႁူၵ်းၶူင်းႁဝ်း ဝႃႈၸိူင်ႉၼႆၵွၼ်ႇလႃႈ။ ၸတုမႁႃႇရဵတ်ႈၼႆႉ ဢႃႇယုၶဝ် ယၢဝ်း 500 ပီမိူင်းၼႆႉ ဢႃႇယုၽီၶဝ်ၼႆႉ 500 ပီၵႂႃႇ။ ၼႂ်းၵႃႈ 500 ပီၼၼ်ႉ ပေႃးႁဝ်းမႃးၼပ်ႉတူၺ်း ဢႃႇယုမိူင်းၵူၼ်းႁဝ်းၼႆႉ ဢႃႇယုၽီၸတုမႁႃႇရဵတ်ႈ ၽီၶူင်းတႅမ်ႇတႅမ်ႇသေပိူၼ်ႈၼႆႉ ဢႃႇယုၵူၼ်းႁဝ်း ပေႃးမႃးၼပ်ႉၼႆ မီးလၢႆပီမိူင်းၼႆ ႁိုင် 9 လၢၼ်ႉပီမိူင်းဝႃႈ။ ဢႃႇယုၽီၸတုမႁႃႇရဵတ်ႈၼႆႉၵေႃႈ ႁိုင် 9 လၢၼ်ႉပီမိူင်းဢႃႈ။ တႄႉဝႃႈ ဢၼ်ပဵၼ်တႃႇဝတိင်ႇသႃႇၼႆႉသမ်ႉ ၶိုၼ်ႈၵႂႃႇသီႇတူပ်ႉ။ ပေႃးဢဝ်ဢႃႇယုၵူၼ်းႁဝ်းဝႃႈၼႃႇ ၶိုၼ်ႈၵႂႃႇသီႇတူပ်ႉၼၼ်ႉ ဢႃႇယုၸူဝ်ႈပၢၼ် ၶုၼ်ၽီၼၢင်းၽီ တႃႇဝတိင်ႇသႃႇၶဝ်ၼႆႉ သမ်ႉယၢဝ်းၵႃႈႁိုဝ်ၼႆ 3.6 လၢၼ်ႉပီမိူင်းဢႃႈ။ ၼႆႉပဵၼ်ဢႃႇယုၽီ တႃႇဝတိင်ႇသႃႇၶဝ်ၼႆႉၼေႃႈ။ ဢၼ်ပဵၼ်မိူင်းၽီတႃႇဝတိင်ႇသႃႇၼၼ်ႉၼႆႉ ၼၢင်းၽီၼၼ်ႉ တၢႆၵႂႃႇႁေ သမ်ႉမၼ်းၵႂႃႇၽႅဝ်ၼၼ်ႉ ၶဝ်ႁွင်ႉဝႃႈ ပဵၼ်ပႅတ်ႈ ပဵၼ်ၼိုင်ႈၸူဝ်ႈၵူၼ်းၼေႃႈ။ တႄႇဝႃႈ ၵႂၢမ်းတႆးႁဝ်းဝႃႈၸိူင်ႉႁိုဝ် 1 ဝၼ်းမိူင်းၽီ 1 ပီမိူင်းၵူၼ်းၼႆ ၸွင်ႇဝႃႈၼၼ်ႁိုဝ်။ 1 ဝၼ်းမိူင်းၽီ 100 ပီမိူင်းၵူၼ်းၼႆၵေႃႈ ဝႃႈလႆႈ ဝႃႈၸၼ်ႉမၼ်းသုင်ၵႂႃႇၼႃႇ။ 1 ဝၼ်းမိူင်းၽီ 1000 ပီမိူင်းၵူၼ်းၼႆၵေႃႈ ဝႃႈၸၼ်ႉမၼ်းသုင်ၵႂႃႇၼႆ မၼ်းၵႂႃႇလႆႈၸိူင်ႉၼၼ်တိၵ်းတိၵ်းဢႃႈ။ မိူၼ်ၸိူင်ႉၼင်ႇ မိူင်းၽီတႃႇဝတိင်ႇသႃႇၼႆႉၵူၺ်း ဢႃႇယုၶဝ်ယၢဝ်း 3.6 လၢၼ်ႉပီမိူင်းၼႆ ၼၼ်ႉၶဝ်တိုၵ်ႉၵႂႃႇလဵၼ်ႈၼႂ်းသူၼ်ၼႆႉ ယင်းပႆႇမီးၶိုင်ႈဝၼ်းၶဝ်လူင်။ ၼၢင်းၼႆႉၵေႃႈ မႃးတႄႇပဵၼ်မိူင်းၵူၼ်းၼႆ သမ်ႉမႃးမီးလုၵ်ႈသီႇၵေႃႉ သမ်ႉမႃးၶိုၼ်းၽႅဝ်မိူဝ်းမိူင်းၽီၼႆ။ ဢေႃႈ ဢႃႇယုၵူၼ်းၼႆႉ ႁဵတ်းသင်ၸိုင် ပေႉမႃးပွတ်းၼႆ ၶုၼ်ၽီၼၼ်ႉၸင်ႇဝႃႈ။ ဝၼ်းၼၼ်ႉ ၵူၼ်းၼႆႉ ဢႃႇယုပွတ်းပွတ်းဢွၼ်ႇၵူၺ်းၼႆႉ ၶဝ်ထုၵ်ႇလီႁဵတ်းၵၢၼ်လီၼမ်ၼမ်ဢိူဝ်ႈ ၼႆဝႃႈၼႆ။ ထုၵ်ႇလီႁဵတ်းၵၢၼ်လီၼႆႉ ႁဵတ်းဢေႇဢေႇႁႃႉ ႁဵတ်းၼမ်ၼမ်ဢႃႈ။ ထုၵ်ႇလီႁဵတ်းၼမ်ၼမ်ဢိူဝ်ႈ မိူင်းၼၢင်းဝႃႈၼႆ ဝႃႈတီႈၼၢင်းၽီမၼ်း။ မၼ်းၵႂႃႇၽႅဝ်မိူင်းၵူၼ်းၼၼ်ႉ ၵူၼ်းဢၼ်ယူႇၼႂ်းမိူင်းၵူၼ်းၶူင်းၵၢင်ၼႆႉ ၸွင်ႇၶဝ်ဢွၼ်ၵၼ်ၶတ်းၸႂ်ႁဵတ်းၵၢၼ်လီႁိုဝ်ၼႆ ထၢမ်ၸိူင်ႉၼႆဝႃႈ။ ၼၢင်းၽီၼႆႉၸင်ႇဝႃႈ ၸဝ်ႈတီႈၶႃႈ ၵူၼ်းဢၼ်ၵႂႃႇယူႇၽႅဝ်ၵႂႃႇၼႂ်းၽဝမိူင်းၵူၼ်းၼႆႉၼႆၵေႃႈ မၼ်းၵေႃႈမူၼ်ႈလူၺ်ႈၸွမ်းၸီးၸိမ်ႇၵူၼ်းမၼ်းၼႆလႄႈ ႁဵတ်းၼၼ် ယူႇလူင်တူဝ်လိုမ်းၶိင်းဢေႈ။ ထၢင်ႇဝႃႈ တေဢမ်ႇထဝ်ႈ တေဢမ်ႇၸဵပ်း တေဢမ်ႇတၢႆ ထၢင်ႇဢႃႇယုၶဝ် တေယူႇမွၵ်ႈဢသၢင်ႇၶေႇ ဝႃႈၼႆၼေႃႈ။ ထၢင်ႇဝႃႈ ဢႃႇယုႁဝ်းၼႆႉ ပေႃးဢမ်ႇပႆႇပဵၼ်ၵိၼ်းတႄႉတႄႉၼႆ ႁဝ်းၼႆႉ ဢမ်ႇထၢင်ႇဝႃႈ ႁဝ်းၼႆႉတေတၢႆလူင် တၢင်းတၢႆၼၼ်ႉ ႁဝ်းလိုမ်းၸွႆႈဝႆႉပႅတ်ႈလႄႈ ႁဝ်းဢမ်ႇၶုၵ်းၸႂ်လႆႈ ယူႇလိုမ်းတူဝ်လိုမ်းၶိင်းႁဵတ်းၼၼ်ၼႆၵူၺ်း။ ၵၢၼ်တၢင်းလီၼႆႉၵေႃႈ ဢမ်ႇပေႃးသူႈဢွၼ်ၵၼ်ႁဵတ်းၼႆဝႃႈ။ ဢေႃႈ ၵူၼ်းၼႃႇ ဢွၼ်ၵၼ်လိုမ်းလႆႈတႄႉလူင်ၼႆၼႆႉ ထုၵ်ႇလီႁဵတ်းၵၢၼ်တၢင်းလီၼမ်ၼမ်ၼႆဝႃႈ။ ၵေႃႈဝႃႈ ဢႃႇယုၵူၼ်းႁဝ်းၼႆႉ ပေႃးမႃးသွၼ်ႇတူၺ်း တင်းၽီၶဝ်ၼႆႉ ဢႃႇယုၵူၼ်းႁဝ်းၼႆႉ ၸွင်ႇမၼ်းပွတ်းၶလွတ်ႈငွတ်ႈဢွၼ်ႇဝႆႉႁိုဝ်။ ႁဝ်းဝႃႈလႆႈပဵၼ် 1 ၸူဝ်ႈႁဝ်းၼႆၵေႃႈ ယင်းၵႂႃႇပဵၼ် ႁၢင်ဝၼ်းၸူဝ်ႈၼိုင်ႈ ၵႅပ်ႉဢွၼ်ႇမိူင်းၽီၵူၺ်းၼႆ။ ၸင်ႇဝႃႈ သူၵေႃႈ ႁဝ်းဝႃႈ ႁဝ်းမႃးလႆႈပဵၼ်ၽဝၵူၼ်းၼႆၼႆႉ ၼႂ်းၽဝၵူၼ်းႁဝ်းၼႆႉၼႆႉ မၼ်းပွတ်းပွတ်းဢွၼ်ႇဝႆႉ ၸူဝ်ႈပၢၼ်ႁဝ်း ၼိုင်ႈၵႅပ်ႉၼိုင်ႈၵမ်းၼႆႉ ၸူဝ်ႈၽီပၢၼ်ၵူၼ်းၼႆႉၼႃႇ ႁဝ်းဝႃႈ။ ၵႂၢမ်းတႆးႁဝ်း ထႅင်ႈၶေႃႈၼိုင်ႈဝႃႈ ၸူဝ်ႈၽီပၢၼ်ၵူၼ်းၼႆႉ ပၢၼ်ၵူၼ်းႁဝ်း ၼိုင်ႈပၢၼ်ၼႆႉ ၵႂႃႇပဵၼ်ၽီၶဝ် ၼိုင်ႈၸူဝ်ႈၼိုင်ႈၵႅပ်ႉၵူၺ်းဝႃႈၼႆ။ တူၺ်းဢဝ်ၶုၼ်ၽီမႃႇရႃႇပႃႇရီႇၶဝ်ၼႆႉလႄႈ ၶဝ်တိုၵ်ႉယူႇၼႂ်းသူၼ်မွၵ်ႇႁေ ပိတ်းမွၵ်ႇၼမ်ႉပႆႇယဝ်ႉ။ ၼၢင်းၼႆႉ သမ်ႉမႃးတႄႇပၢၼ်ၵူၼ်းမၼ်းၼႃႇ ၼိုင်ႈပၢၼ်ၼေႃႈ သမ်ႉၶိုၼ်းတၢႆႁေ ၶိုၼ်းမိူဝ်းၵိူတ်ႇၶိုၼ်းမိူင်းၽီၼႆႉ ၼႆႉပဵၼ်ၼိုင်ႈၵႅပ်ႉၼိုင်ႈၵမ်းၶဝ်ၵူၺ်းၼႆ။ ၸင်ႇဝႃႈ သူၵေႃႈႁဝ်းဝႃႈ ဢႃႇယုႁဝ်းၵိုတ်းမွၵ်ႈ 75 ၼႆႉၼႆ ပေႃးႁဝ်းမႃးဝူၼ်ႉတူၺ်းၸီႉၸီႉၼႆ မၼ်းဢမ်ႇႁိုင်သင်။ ၸိူဝ်းဢၼ်ပဵၼ် လူင်ၸဝ်ႈႁဝ်းၶဝ် ယႃႈလဵၼ်ႁဝ်းၶဝ်ၸိူဝ်းၼႆႉ ၶိုၼ်းဝူၼ်ႉတူၺ်းလူး။ ဢႃႇယုႁဝ်းလႆႈမႃး 60 70 ၼႆ ဢၼ်ပူၼ်ႉမႃးၸိူဝ်းၼၼ်ႉ ႁဝ်းဝူၼ်ႉတူၺ်းၼႆ ၸွင်ႇဢၢပ်ႈႁိုင်သင်ဢိူဝ်ႈ။ ဢမ်ႇႁိုင်လူင်။ ႁဝ်းၼႆႉလႆႈမႃး 40 ပၢႆပၢႆၸိူဝ်းၼႆႉၼႆ ႁဝ်းဝူၼ်ႉတူၺ်းၽၢႆႇလင်ၼၼ်ႉ ဢမ်ႇဢၢပ်ႈႁိုင်သင်လူင်။ လႆႈမႃး 50 60 ဝူၼ်ႉတူၺ်းၽၢႆႇလင်ၼၼ်ႉၼႆ ဢၢပ်ႈၼႃႇၵမ်းဢွၼ်ႇဝႆႉဢႃႈၼႆၼႃႇ။ ပေႃးပဵၼ်ၸိူင်ႉၼၼ်မႃး ဢေႃႈ ၽဝၵူၼ်းႁဝ်းၼႆႉ ႁဝ်းထၢင်ႇဝႃႈမၼ်းႁိုင်ၼႆ မၼ်းဢမ်ႇႁိုင်ၼႆ။ မိူင်းၽီၼႆႉ မိူၼ်ၼင်ႇသတုမႃႇရိတ်ႈၼၼ်ႉ ဢႃႇယုၶဝ်ယၢဝ်း 9 လၢၼ်ႉပီမိူင်း၊ တႃႇဝတိင်ႇသႃႇသမ်ႉ ၶိုၼ်ႈသေၼၼ်ႉ သီႇတူပ်ႉ သမ်ႉပဵၼ် 36 လၢၼ်ႉပီမိူင်း၊ ယႃႇမႃႇသမ်ႉ ၶိုၼ်ႈသေၼၼ်ႉ သီႇတူပ်ႉ သမ်ႉပဵၼ် 14.4 လၢၼ်ႉပီမိူင်း ဝႃႈၼႆ။ မိူင်းၽီတုသိတႃႇၼႆႉ သမ်ႉပဵၼ် 57.6 လၢၼ်ႉပီမိူင်းၵူၼ်း ဝႃႈၼႆ ဢႃႇယုၶဝ်ယၢဝ်းၼႆႉ။ သမ်ႉ ၼိမ်ႇမႃႇၼရတီႇၼႆႉ သမ်ႉပဵၼ် 230.4 လၢၼ်ႉပီမိူင်း ဢႃႇယုၵူၼ်းၼႆႉ ဢႃႇယုၶဝ်ယၢဝ်းတၢၼ်ႇၼၼ်ႉ။ ပရၼိမ်ႇမိသဝႃႇသဝတီႇၼၼ်ႉတႄႉ ဢႃႇယုၶဝ်ယၢဝ်း 921.6 လၢၼ်ႉပီမိူင်းၼႆႉ ၼႆႉ ဢႃႇယုၶဝ်ယၢဝ်းတၢၼ်ႇၼၼ်ႉ။ ဝႃႈသၢင်ၼႆႉ သမ်ႉၶိုၼ်းယၢဝ်းႁဵတ်းၼၼ်ၼႃႇ၊ မိူၼ်ၼင်ႇသၢင်ပျႃႇမပရိသိတ်ႉသႃႇ ဝႃႈၼၼ်ႉ ၶဝ်သမ်ႉ ဢသိင်ႇၶေႇၼႆႉ ဝၼ်းၼၼ်ႉ ၸဝ်ႈလၢတ်ႈၵႂႃႇ ပေႃးႁဝ်းတႅမ်ႈၼိုင်ႈၼႆ ၽၢႆႇလင်မၼ်းၼႆႉ ဢၼ်ပဵၼ်သုၼ်ၼႆႉ တူင်ႇၺႃႉၼႆႉ မီး 140 ႁူၺ်ႇ။ ပျႃႇမပရိသိတ်ႉသႃႇၶဝ်ၼႆႉ ၶဝ်သမ်ႉ ဢႃႇယုၶဝ်ယၢဝ်း သၢမ်ပုၼ်ႈၼိုင်ႈပုၼ်ႈ ဢသင်ႇၶေႇၼႆဝႃႇ။ ပျႃႇမပရေႃးႁိတႃႇၼႆႉ သမ်ႉပဵၼ်ၶိုင်ႈဢသင်ႇၶေႇဝႃႇ။ ပေႃးမႁႃႇပျႃႇမႃႇၼႆႉ သမ်ႉယၢဝ်းၼိုင်ႈသင်ႇၶေႇ။ လိူဝ်သေၼၼ်ႉ ၶိုၼ်ႈၵႂႃႇ မိူင်းသၢင်သၢဝ်းၶူင်းၼႆႉၵေႃႈ ယၢဝ်းၶိုၼ်ႈ ယၢဝ်းၶိုၼ်ႈ တိၵ်းတိၵ်း။ ဢၼ်သုင်သုတ်းၼႆႉ ၼေႃႈ ၼေဝသိၺ်ႇၺႃႇၼသိၺ်ႇၺႃႇယတၼၼႃႇ သၢင်ၶူင်းၼၼ်ႉသမ်ႉ ဢႃႇယုၶဝ်ယၢဝ်းၼႆႉ ဢၢၼ်ႇမႁႃႇၵပ်ႈဢဝ်ၼၼ်ႉၼႃႇ။ မႁႃႇၵပ်ႈၼႆႉ ၵမ်ႇၽႃႇပွင်း 84,000 ဢႃႈ၊ မႁႃႇၵပ်ႈ 84,000 ၼႆႉ ယၢဝ်းတႄႉယၢဝ်းဝႃႈၼၼ်။ ႁဝ်းမႃးတူၺ်း ပၢၼ်ၵူၼ်းႁဝ်းၼႆႉၼႆႉ ၵူၺ်းမီးဢဝ်ၼိုင်ႈၵႅပ်ႉမၼ်းၵူၺ်းၼႆႉ သူၵေႃႈႁဝ်းဝႃႈ ႁဝ်းၶိုၼ်းမႃးဝူၼ်ႉတူၺ်းၽဝႁဝ်း၊ ဢေႃႈ ႁဝ်းမႃးၺႃးၽဝၵူၼ်းၼႆႉ ၸူဝ်ႈၵႅပ်ႉၸူဝ်ႈၵမ်းမၼ်းၵူၺ်း မၼ်းဢမ်ႇႁိုင်သင်ၼႆႉ။ ၽဝၵူၼ်းႁဝ်း ပေႃးမႃးဝူၼ်ႉတူၺ်းၸိုဝ်ႈၸိုဝ်ႈၼႆၵေႃႈ မၼ်းမိူၼ်ၸိူင်ႉ ပုၼ်ႈပူၵ်ႇဢွၼ်ႇ ၸေႃႇဢွၵ်ႇမႃးၼိုင်ႈၵမ်း ႁႂ်ႈၶိုၼ်းတႅၵ်ႇၵႂႃႇၵႆၼႆႉ ပဵၼ်မွၵ်ႈၵႃႈၼၼ်ႉၵူၺ်း။ ႁဝ်းလႆႈဝႆႉၸႂ်ၸိူင်ႉၼၼ်ၼႃႇ။ ႁဝ်းမႃးတူၺ်းၸဝ်ႈၶဝ်ၵေႃႈ တေႃႈလဵဝ် ဢႃႇယုၵေႃႈလႆႈမႃး 40 လိူဝ်လိူဝ်ၼႆ မႃးဝူၼ်ႉတူၺ်း ႁႂ်ႈႁဝ်းႁၼ်ၶိုၼ်း တႆးၵေႃႉႁဝ်း ဢူၺ်းၵေႃႉႁဝ်း ဢၼ်ႁဝ်းယူႇၸွမ်းၵၼ် ပဵၼ်လုၵ်ႈႁဵၼ်းမႃးၸွမ်းၵၼ်ၸိူဝ်းၼၼ်ႉၼႆႉ မႃးႁၼ်တူၺ်းႁၢင်ႈၽႂ်ႁၢင်ႈမၼ်း ၶဝ်ၵေႃႈတူၺ်းႁဝ်းၵေႃႈထဝ်ႈ ႁဝ်းၵေႃႈတူၺ်းၶဝ်ၵေႃႈထဝ်ႈၼႃႇ ၵေႃႈမႅၼ်ႈၼႃႇ။ ဢေႃႈ ၼႃႈၶဝ်ၵေႃႈႁဵဝ်ႇႁဵဝ်ႇယၢၼ်းယၢၼ်းမႃး ၼႃႈႁဝ်းၵေႃႈႁဵဝ်ႇႁဵဝ်ႇယၢၼ်းယၢၼ်းမႃးၼႆ ၵေႃႈမႅၼ်ႈ ပဵၼ်ယၢၼ်းယုမ်ႉတေႃႇၵၼ်ပႅတ်ႈႁႅဝ်ႉ ၵေႃႈမႅၼ်ႈၼေႃႈ ၼႃႇ။ ပေႃးမႃးဝူၼ်ႉတူၺ်းၼႆ ဢေႃႈ ၽဝၵူၼ်းႁဝ်းၼႆႉ မၼ်းဢမ်ႇႁိုင်သင်လူင်ၼႆ ၸၢမ်းဝႃႈ သလွမ်ႇတေႃႇႁေ ဢမ်ႇလႆႈႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈႁေ မႃးၺႃးသႃႇသၼႃႇၽြႃးပဵၼ်ၸဝ်ႈႁေ ႁဝ်းသမ်ႉဢမ်ႇလႆႈႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈႁေ သမ်ႉသလွတ်ႈႁေတၢႆၵႂႃႇပေႃးၼႆၸိုင် သုမ်းလၢႆဢေႃႈ။ ၸွင်ႇတေသုမ်း သုမ်း။ တႃႇႁဝ်းတေၶိုၼ်းမႃးပဵၼ်ၵူၼ်းလႆႈ ဢၼ်ဝႃႈၼၼ်ႉ မၼ်းလပ်ႉလွင်းလူင်။ ဢေႃႈ ႁဝ်းမႃးပဵၼ်ၵူၼ်းၸၢတ်ႈၼႆႉ မီးႁူမေႃထွမ်ႇတြႃးႁေ မီးသတ်ႉထႃႇမေႃလူႇမေႃတၢၼ်းႁေ သမ်ႉမီးၸႂ်ၶႂ်ႈႁဵတ်းၵၢၼ်ဝိပသ်သၼႃႇ ဢွၵ်ႇမူၼ်ႉပူၼ်ႉလွတ်ႈႁေၼႆ ၽွင်းယၢမ်းတေႃႈလဵဝ်ၼႆႉ ၽွင်းယၢမ်းပိတ်ႉၸုပၢၼ်ႇယၢမ်းလဵဝ်ၼႆႉ ပဵၼ်ၽွင်းယၢမ်းဢၼ်မီးၵႃႈၶၼ်သေပိူၼ်ႈၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ လူဝ်ႇၶတ်းၸႂ်ၵၢၼ်ႁဝ်းၼႆႉ ထွမ်ႇတြႃးမိူဝ်ႈၼႆႉ တႃႇႁဵတ်းသင်ၼႆ တႃႇထႅင်ႈႁႅင်းၼမ်ႉၸႂ် ၶႂ်ႈႁဵတ်းၵၢၼ်လီႁဝ်းၼမ်ၼမ်ၼၼ်ႉၼေႃႈ။ ဢၼ်လီ ႁႂ်ႈမၼ်းလီ ဢၼ်လီယဝ်ႉ လူဝ်ႇႁႂ်ႈမၼ်းလီထႅင်ႈဢႃႈၼႆႉ ၼေႃႈ။ ဢၼ်လီၼၼ်ႉ တေလႆႈႁဵတ်းႁႂ်ႈမၼ်းလီ၊ ဢၼ်လီယဝ်ႉ သမ်ႉလူဝ်ႇႁႂ်ႈမၼ်းလီထႅင်ႈ ၼေႃႈ။ ၼႆႉပဵၼ်ၵၢၼ်ယိူင်းဢၢၼ်းႁဝ်းၼႆႉ ႁဝ်းလူဝ်ႇဝႆႉဢၼ်ၼႆႉၼႆႉ။ တႄႇဝႃႈ ၵၢၼ်တြႃးၼႆႉ ဢၼ်ႁဝ်းဢမ်ႇပႆႇလႆႈၼၼ်ႉ ႁဝ်းလူဝ်ႇႁဵတ်းႁႂ်ႈမၼ်းလႆႈၼေႃႈ။ ဢၼ်လႆႈယဝ်ႉၼၼ်ႉ ႁႂ်ႈမၼ်းသမ်ႉလႆႈထႅင်ႈၼႆႉ ႁဝ်းလူဝ်ႇလႆႈၶတ်းၸႂ်ႁဵတ်းၼႆႉ ၼႆႉပဵၼ်ပုၼ်ႈၽွၼ်းသူၵေႃႈႁဝ်းႁႃး။ ပေႃးဢမ်ႇၼၼ်ၼႆ ပေႃးဝႃႈၵူၼ်းႁဝ်းၼႆႉၼႆ မၼ်းဢမ်ႇႁိုင်သင်။ မိူၼ်ၼင်ႇၽီၶဝ်ၼႆႉ ပေႃးၶဝ်တူၺ်းၵူၼ်းႁဝ်းၼႆႉ ၶဝ်ဝႃႈၵူၼ်းႁဝ်းၼႆႉ ၵမ်းဢွၼ်ႇၵႅပ်ႉၼိုင်ႈၵူၺ်းၼႆ။ ပေႃးသမ်ႉတူၺ်းသမ်ႉ ဢၼ်ၸၼ်ႉတႅမ်ႇသေၼၼ်ႉၼႆ ႁဝ်းတူၺ်းဢၼ်ၸၼ်ႉတႅမ်ႇသေ မိူၼ်ၼင်ႇၶႂ်ႈဝႃႈ သတ်းတိရိတ်ႉသၢၼ်ႇၶဝ်ၸိူဝ်းၼၼ်ႉၼႆ ဢၼ်ပဵၼ် ပေႃးၽူၼ်ၸႂ်ဢဝ်ၼႆ ပေႃးဝႃႈၶၢဝ်းလႅတ်ႇဢွၵ်ႇမႃးတၢမ်းၶမ်ႈၸိူဝ်းၼႆႉၼႆ မၢင်ပွၵ်ႈမၢင်လႂ် မႅင်းမဝ်ႈဢွၼ်ၵၼ်ႁိမ်ၵၼ်ဢွၵ်ႇႁူး ပဵၼ်ၽုင်ပဵၼ်ၵႄႇ ဢွၼ်ၵၼ်ႁိမ်ၵၼ်ဢွၵ်ႇမႃးၼႆ ႁဝ်းဢဝ်တႃၵူၼ်းႁဝ်းၼႆႉ ႁဝ်းၵႂႃႇတူၺ်းႁၼ်မႅင်းမဝ်ႈဢွၵ်ႇႁူးမႃးၼၼ်ႉ ႁဝ်းၵႂႃႇတူၺ်း ပေႃးဝႃႈမႅင်းမဝ်ႈဢွၵ်ႇႁူးမႃးၼႆ မႅဝ်းဢွၼ်ႇၵေႃႈၵႂႃႇပႂ်ႉၵိၼ်၊ ၼူၵ်ႉဢွၼ်ႇၵေႃႈသမ်ႉၸွမ်းသၵ်းၵိၼ်ၼိူဝ်ၵၢင်ႁၢဝ်၊ မိင်ႇဢွၼ်ႇၵေႃႈ ၸွင်ႇၸွမ်းဢဝ်ၵိၼ်ၶဝ် ဢဝ်ၵိၼ်ၶဝ်ႁႂ်ႈတၢႆ။ ဢၼ်ၶဝ်ဢွၵ်ႇႁူးမႃးၼၼ်ႉတႄႉ ၶဝ်လႆႈထၢင်ႇဝႃႈ ၶဝ်လႆႈၶိုၼ်ႈၼိပ်ႉပၢၼ်ႇၼေႃႈ၊ ၶဝ်ဢပျေႃႇၼႃႇ တဵၼ်ႈတဵၼ်ႈသၼ်ႇပိၵ်ႇၶဝ် ဢွၼ်ၵၼ်မိၼ်ၶိုၼ်ႈ မိၼ်ၶိုၼ်ႈၵၢင်ႁၢဝ်။ ဢၼ်ႁဝ်းဢဝ်တႃၵူၼ်းႁဝ်းတူၺ်းၼႆႉ ႁဝ်းသမ်ႉဝႃႈ ၶဝ်ၸိူင်ႉႁိုဝ်။ မၢင်ပွၵ်ႈ ႁဝ်းလႆႈၵႆႉငိၼ်း ၵူၼ်းယႂ်ႇသေၼၼ်ႉ ၶဝ်ဝႃႈ ဢေႃႈ မႅင်းမဝ်ႈၸိူဝ်းၼႆႉ တႃႇလီဢီးလူပိူၼ်ႈလႃႈ ၵိူတ်ႇမႃးႁႂ်ႈတၢႆၵူၺ်းလူင်ၼႆၼႆ ႁႂ်ႈၵႂႃႇဝႃႈတီႈမႅင်းမဝ်ႈၼေႃႈ။ ၸွင်ႇဝႃႈဢမ်ႇဝႃႈ ၵိူတ်ႇမႃးတၢႆလၢႆလၢႆၵူၺ်းလူင်ၼႆ ၵိူတ်ႇမႃးတႃႇတၢႆလူင်ၼႆ ဝႃႈၸိူင်ႉၼႆ။ ၵွပ်ႈပိူဝ်ႈသင်ႁဝ်းဝႃႈၸိူင်ႉၼၼ်ၼႆ ႁဝ်းႁၼ်ၶဝ်ၼႃႇ ဢွၵ်ႇမႃးႁေ ဢမ်ႇႁိုင်သင် ၵႃၵိၼ် မႅဝ်းၵိၼ် မူတ်ႉၵိၼ် ပူၵ်ႇၵိၼ်ႁေၼႆ ဢွၼ်ၵၼ်ၶူပ်းပႂ်ႉၵိၼ်ၶဝ်ႈ ၸဵမ်မိင်ႇဝႃႈၼႆ ဢွၼ်ၵၼ်ပႂ်ႉၵိၼ်ၶဝ်ႈၼႆ ႁဝ်းဝႃႈၶဝ်ၵိူတ်ႇမႃးတႃႇတၢႆၵူၺ်းလူင်ၼႆၼႆ ႁဝ်းဝႃႈတီႈဢၼ်ၸၼ်ႉတႅမ်ႇႁေၸိူင်ႉၼၼ်။ ပေႃးဝႃႈၽီၶဝ် သၢင်ၶဝ် တူၺ်းႁဝ်းၼႆ ဢႃႇယုႁဝ်းမွၵ်ႈ 75 ၼႆ 100 ၼႆၵူၺ်းၼႆ ႁဝ်းသမ်ႉယူႇႁေၼႆ ၼႆၵေႃႈ ၶဝ်ၵေႃႈတေဝႃႈတီႈႁဝ်း ဢေႃႈ ၵူၼ်းၼႆႉယူႇလူင်တူဝ်လိုမ်းၶိင်းႁေၼႆ ၵိူတ်ႇမႃးၵေႃႈ ပဵၼ်တႃႇႁင်ၵေႃႈ တႃႇတၢႆၵူၺ်း ၵႅပ်ႉဢွၼ်ႇၵမ်းၵူၺ်းလူင်ၼႆ။ ပေႃးဝႃႈၵူၼ်းၼႆႉ မိူၼ်ၸိူင်ႉႁဝ်းတူၺ်းမႅင်းမဝ်ႈၵေႃႈၼႆ ၶဝ်ၵေႃႈတူၺ်းႁဝ်းၵေႃႈမိူၼ်ၼၼ်ၼေႃႈ။ တေမီးၸူဝ်ႈၶဝ်ၼိုင်ႈၵႅပ်ႉၼိုင်ႈၵမ်းဢွၼ်ႇၵူၺ်း။ ႁဝ်းသမ်ႉဝႃႈ ႁဝ်းသမ်ႉတေလႆႈ ဢၢပ်ႇၼႃႇ ႁဝ်းတေယူႇဢႃႇယု ႁိုင်ႁိုင်ႁီႈလူင်ဝႆႉၼႆ မၼ်းဢမ်ႇၸႂ်ႈၼႃႇ။ ႁဝ်းလူဝ်ႇၶုၵ်းၶူၼ်ႉဝူၼ်ႉၶွပ်ႇလႆႈတၢင်းတၢႆၼႆ။ မိူဝ်ႈတၢင်းတၢႆပႆႇႁွတ်ႈၼၼ်ႉၼႆ ႁဝ်းလူဝ်ႇလႆႈဢွၼ်ၵၼ်ၶတ်းၸႂ်ႁဵတ်းဝႆႉ ၵၢၼ်လီဢွၵ်ႇမူၼ်ႉပူၼ်ႉလွတ်ႈ။ ႁဝ်းလူဝ်ႇလႆႈမီးၸႂ်ယုပ်ႈၼဵတ်းဝႃႈ ၸႂ်ႁင်ၵေႃႈ ၸႂ်ယုပ်ႈၼဵတ်း ၸႂ်တိုၼ်ႇၽၢၼ်ႇ ၸႂ်ၵူဝ်ႁႄ ၸႂ်ၵူဝ်ငႅဝ် ၸိူဝ်းၼႆႉ ႁဝ်းလူဝ်ႇလႆႈမီးဢႃႈ။ ႁဝ်းလူဝ်ႇလႆႈႁၼ်ႁေလႄႈ လူဝ်ႇလႆႈမေႃဢဝ်သႂ်ႇၸႂ်ဢႃႈ။ မိူၼ်ၸိူင်ႉ ၸဝ်ႈႁဝ်းပွၵ်ႈၼိုင်ႈ ၸဵမ်မိူဝ်ႈၸဝ်ႈႁဝ်းၵေႃႉလဵၵ်ႉလဵၵ်ႉၼႆႉ မၼ်းမီးတၢင်းယၢမ်ႈဢၼ်ၼိုင်ႈ ၶွင်ပီႈၶူၺ်ႁဝ်း ၵေႃႉၼိုင်ႈၼႆႉ မၼ်းသမ်ႉပဵၼ်ၶွမ်ႇပွင်ႇတႃႇ မၼ်းပဵၼ်ၵူၼ်းပၢၼ်ႇယႃႈယႃလေႃးၵၼ်ၼႂ်းႁူင်းယႃၼႆႉ။ ၸဵမ်မိူဝ်ႈႁဝ်းလဵၵ်ႉလဵၵ်ႉ ႁဝ်းၵေႃႈၵႂႃႇလဵၼ်ႈတီႈႁူင်းယႃၼႆႉ။ ပေႃးၵႂႃႇလဵၼ်ႈတီႈႁူင်းယႃၼႆႉ ၸဵမ်မိူဝ်ႈလဵၵ်ႉၼႆႉ ၸဝ်ႈသမ်ႉယၢမ်ႈၵႂႃႇၶဝ်ႈတူၺ်းၼႂ်းႁွင်ႈၵူၼ်းယႃၼႆႉ ၵူၼ်းဢၼ်ၼၢဝ်ၸိူဝ်းၼႆႉ ၵူၼ်းဢၼ်ၽႃႇတတ်းၸိူဝ်းၼႆႉ ၵူၼ်းဢၼ်လဵင်ႉလုၵ်ႈဢွၼ်ႇၸိူဝ်းၼႆႉၼႆႉ ၸဵမ်မိူဝ်ႈလဵၵ်ႉလဵၵ်ႉဢႃႈ ၸဝ်ႈၵႂႃႇၶဝ်ႈတူၺ်း ၵႂႃႇတူၺ်းႁေ ပေႃးၵႂႃႇႁၼ် ၵေႃႉဢၼ်ႁဝ်းႁူႉၸၵ်း ၵူၼ်းယႂ်ႇသေႁဝ်း ၵူၼ်းထဝ်ႈသေႁဝ်း ၵႂႃႇႁၼ် ၵႂႃႇထၢမ် ပဵၼ်ႁိုဝ်မႃးပႃႈ ပဵၼ်ႁိုဝ်မႃးၼၢႆး ယူႇလီမႃးဢဝ်ႁႃႉ ၶႅၼ်းဢဝ်ႁႃႉၼႆ ၵႂႃႇထၢမ်ၶဝ်ၼႆႉၼႃႇ။ တၢင်းႁိူၼ်းလူဝ်ႇသင်ၼႆ ၵႂႃႇထၢမ်ၶဝ်ၼႆႉ ၼႆႉယၢမ်ႈၸဵမ်လဵၵ်ႉ ပေႃးၵႂႃႇၺႃး ၵူၼ်းၵိူတ်ႇလုၵ်ႈဢွၼ်ႇၼႆႉၵေႃႈ ပိူၼ်ႈဝႃႈ ဢမ်ႇလီၶဝ်ႈတီႈမႄႈယူႇၽႆးၼႆ ႁဝ်းလႆႈၶဝ်ႈတီႈၼႆႈၵေႃႈ မၼ်းပဵၼ်သင်ၵေႃႈယဝ်ႉၼေႃႈ။ မႃးပဵၼ်မုၼ်ၸဝ်ႈၼၼ်ႉၼႃႇၼေႃႈ ပေႃးၵႆႉၶဝ်ႈၵၼ်ၼေႃႈ။ ႁဝ်းလႆႈၶဝ်ႈၵႂႃႇတူၺ်းႁေ ဢေႃႈ ၵိူတ်ႇလုၵ်ႈဢွၼ်ႇ ပဵၼ်ၵူၼ်းၸၢႆးႁႃႉ ပဵၼ်ၵူၼ်းယိင်းႁႃႉၼႆ ၵႂႃႇထၢမ်ၸဵမ်မိူဝ်ႈလဵၵ်ႉၼႆႉၼႃႇ။ ပေႃးၵႂႃႇၺႃးၵူၼ်းဢၼ်ၽႃႇတတ်းမႃးၼႆ ၵႂႃႇတူၺ်းၶဝ်ၼႆၵေႃႈ ၶၢင်းဢိုဝ်ႈၼႆၵေႃႈ ၵႂႃႇလွမ်တူၺ်းႁေ ဢမ်ႇလၢတ်ႈတေႃႇၶဝ်ႁေ ၼႆ မီးႁဵတ်းၼၼ်ၼႆ ၸဝ်ႈၶဝ်ၵေႃႈ ယႂ်ႇမႃး ယႂ်ႇမႃး ဢႃႇယုၵေႃႈ လႆႈမႃး 19 ၼေႃႈ 19 ပၢႆ 5 လိူၼ် 6 လိူၼ်ၵၼ်ၼႆႉ ၼႆႉမႄႈၸဝ်ႈ သမ်ႉပိတ်ႉပေႃႇလုင်းၵၼ်ၼႆႉ သမ်ႉမီးတၢင်းဝၼ်းဢွၵ်ႇဝဵင်းတၢင်ႉယၢၼ်းၼၼ်ႉၼႃႇ ႁဝ်းၵေႃႈ ၵႂႃႇတူၺ်းမၢၵ်ႇၼင်ဢေႃႈ ပေႃးဝႃႈပွၵ်ႈမႃးၼႆ ၼၼ်ႉၵေႃႈ ပိူၼ်ႈၼၼ်ႉၼႃႇ ပေႃးၵႂႃႇတူၺ်းမၢၵ်ႇၼင် မိူဝ်ႈလႂ် မိူဝ်ႈလႂ်ၵေႃႈ ၸဝ်ႈပွၵ်ႈမႃးဝႃႈ ၸဝ်ႈမႃးဝႄႉႁူင်းယႃ မႃးလႄႇတူၺ်း တီႈႁူဝ်တေႃႇႁၢင်ၸဝ်ႈထွင်ႇ ၶဝ်ႈလႄႇတူၺ်းၼႂ်းႁူင်းယႃ လႄႇတူၺ်းၵႂႃႇၺႃးၵူၼ်းပဵၼ် ဢၼ်ႁဝ်းႁူႉၸၵ်း ဢမ်ႇႁူႉၸၵ်းၼႆၵေႃႈ ၵႂႃႇတၵ်းၶဝ်ၼၢႆးၶဝ်ႁေ ယဝ်ႉၵေႃႈမႃး ၽိူဝ်ႇမႃးၽႅဝ်တီႈႁေႃ တီႈႁွင်ႈၵူၼ်းၸၢႆးယူႇၼၼ်ႉၼႆႉ ၸဝ်ႈၶဝ်ႈၵႂႃႇတူၺ်းၼႂ်းႁွင်ႈယႃၼၼ်ႉၼႆႉ ၵႂႃႇႁၼ်ၽႂ်ၼႆႉ ၵိုင်ႉၵၢင်ႉၵႂႃႇႁၼ် တႆးၵေႃႉၸဝ်ႈႁဝ်းမိူဝ်ႈလဵၵ်ႉလဵၵ်ႉၼၼ်ႉ ႁဝ်းယူႇၸွမ်းၵၼ်မႃး ၸဵမ်မိူဝ်ႈၶၢၼ်းတၢင်ႇငႄႇ တေႃႇထိုင်ၶၢၼ်းႁူၵ်း ႁဝ်းယူႇၸွမ်းၵၼ်မႃး ႁဵတ်းၼၼ်ၼႆႉ ၵႂႃႇႁၼ်မၼ်းၼႆႉ ယူႇလီ ၽိူဝ်ႇမၼ်းထိုင်မႃးၶၢၼ်းႁူၵ်း ႁဝ်းယူႇၸွမ်းၵၼ်မႃးၼႆႉ ၶၢဝ်းပီၼၼ်ႉ မၼ်းသမ်ႉလႆႈဢွၵ်ႇၵျွင်းပႅတ်ႈ။ ယွၼ်ႉပိူဝ်ႈသင်ၼႆ မၼ်းယူႇလီ ယေႃးၵႃႇမၼ်းပဵၼ်ၵိၼ်းမႃး မၼ်းပေႃႇမႃးမူဢႃႈ။ မၼ်းပဵၼ်သင်ၵေႃႈ မၼ်းပေႃႇမႃးမူ ႁဝ်းတိုၵ်ႉၼင်ႈႁေ သွၼ်လိၵ်ႈၸွမ်းၵၼ်ၵေႃႈ မၼ်းၵေႃႈသၼ်ႇသၼ်ႇၽႅတ်ႈၽႅတ်ႈႁေ ၵူၼ်းပူၵ်ႇၵေႃႈ ဢွၵ်ႇသူပ်းမၼ်းမႃးႁေၼႆ ပေႃႇမႃးမူ ဝၢႆးမႃးၵေႃႈ မၼ်းယူႇၵျွင်းပႅတ်ႈႁေ ၸဝ်ႈၵေႃႈ ဢွင်ႇႁူၵ်းတၢၼ်း ၶိုၼ်ႈၸဵတ်းတၢၼ်း၊ ဢွင်ႇၸဵတ်းတၢၼ်းၼႆႉ ၸဝ်ႈၵေႃႈ ၶၢႆႉၵႂႃႇယူႇမႄႈမဵဝ်ႉ ပႅတ်ႇတၢၼ်း ၵဝ်ႈတၢၼ်း 10 တၢၼ်း ဢွင်ႇတီႈမႄႈမဵဝ်ႉ ၶိုၼ်းဢဝ်သိုပ်ႇၶိုၼ်ႈၸၼ်ႉၸွမ်တီႈ ဝဵင်းလိူဝ်ႇၼႆႉ မၼ်းတလေးၼႆႉ ပီၼိုင်ႈဢေႃႈ။ ၸဝ်ႈၶိုၼ်းပွၵ်ႈမႃးထိုင် ႁၼ်မၼ်းၵေႃႈ ႁိုင်ဢဝ်ၼႃႇ ၸဵမ်မိူဝ်ႈႁူၵ်းတၢၼ်း ႁေၵေႃႈ ၽၢတ်ႇၵၼ်မႃးၵေႃႈ မိူဝ်းသူႇမိူဝ်းၸႂ်းႁိူၼ်းၵေႃႈ ယိၼ်းၶၢဝ်ႇၵၼ်ၸိူင်ႉၼၼ်ၵေႃႈ ဢမ်ႇသူႈႁၼ်ၵၼ်။ ပွၵ်ႈၼႆႉ ပိူဝ်ႈၵႂႃႇႁၼ်မၼ်းဢေႃႈၼႆ မၼ်းၵေႃႈယွမ်း ၼႃႈလုၵ်ႇဢူင်ႇၶူင်ႇလူင်ၼႆၵေႃႈမႅၼ်ႈၼႃႇ ပဵၼ်ၼၼ်ဝႆႉ။ ၶူၼ်ႁူဝ်မၼ်းၵေႃႈ ႁၢင်ႇႁိႁၢင်ႇႁၢႆး။ ၸဝ်ႈၵႂႃႇတူၺ်းမၼ်း မႄႈၵေႃႈ ဢဝ်ဝႃႈပဵၼ်ပႃႈၶမ်းလႃႉၼႆၼႃႇ။ မႄႈၵေႃႈသမ်ႉဝႃႈ တႆးၵေႃႉမႂ်းမႃးတူၺ်းမႂ်းၼႆဝႃႈ၊ ဢၢႆႈၸၢႆးတႆးၵေႃႉမႂ်းမႃးတူၺ်းမႂ်း ဝႃႈၼၼ်ၼႆ။ ႁႃႉ ဝႃႈၼၼ်ၼႃႇၼႆ မၼ်းၵေႃႈၵိၼ်းမႃးဢဝ်ႁႅင်းႁေလုၵ်ႉဢဝ်တီႈပိူၼ်ႈၼႃႇ။ ၸဝ်ႈဝႃႈ ဢမ်ႇလုၵ်ႉၵေႃႈလႆႈယဝ်ႉ ဢၢႆႈၵေႃႉဢိူၺ်းၼႆ။ ၸိုဝ်ႈမၼ်းၼၼ်ႉ ႁွင်ႉဝႃႈ ၸၢႆးတၢၼ်းလုၺ်ႇၼႆဝႃႈ။ ၸိုဝ်ႈၸဝ်ႈႁဝ်း မိူဝ်ႈပဵၼ်ၵူၼ်းႁိူၼ်း ၸိုဝ်ႈမၢၼ်ႈသမ်ႉႁွင်ႉဝႃႈ ၸၢႆးတဵင်းလုၺ်ႇၼႆဝႃႈ။ ၸိုဝ်ႈႁႃးၸွင်ႇၸမ်ၵၼ်။ မၼ်းပဵၼ်တၢၼ်းလုၺ်ႇ ၸိုဝ်ႈယင်းၼမ်ႁေၸဝ်ႈၵွၼ်ႇ ၸဝ်ႈပဵၼ်တဵင်းလုၺ်ႇၼႆၵေႃႈ ပဵၼ်သႅၼ်ၵၼ်ၼႃႇ မၼ်းၼၼ်ႉပဵၼ်လၢၼ်ႉၼႃႇ။ ၸိုဝ်ႈႁႃးၵေႃႈ ၸမ်ၵၼ် ဢေႃႈ ပဵၼ်တႆးၵေႃႉလဵၵ်ႉၵၼ် ၸဵမ်မိူဝ်ႈလဵၵ်ႉမႃး ပေႃးၼင်ႈၼႂ်းလိၵ်ႈၼႂ်းၵျွင်းၼႆၵေႃႈ ၼင်ႈၶူင်ႇလဵဝ်ၵၼ်ၼႃႇ ႁဵတ်းၵေႃႉၵၼ်မႃးသေသေၼႆႉ။ ယဝ်ႉၵေႃႈ မၼ်းသမ်ႉမႃးပဵၼ်ၵိၼ်းၸိူင်ႉၼႆ မၼ်းၵေႃႈဝႃႈ ၸွင်ႇမႂ်းတွင်းၼႆ တွင်းဢိူဝ်ႈၼႆ မၼ်းၵေႃႈၶွၼ်ႈႁူဝ်မၼ်းၼႆ မၼ်းဝႃႈ ၶဝ်ၶႂ်ႈၵိၼ်ၼမ်ႉ ဝႃႈမၼ်းၶဝ်ႁိူဝ်ႉၼႃႇ ၶႂ်ႈၵိၼ်ၼမ်ႉၵေႃႈမွႆးဢႃႈၼႆဝႃႈ။ ထၢမ်ဝႃႈ ဢိူဝ်ႈၼႆ ၶဝ်ၵေႃႈတၵ်းၼမ်ႉႁေ ဢဝ်သွမ်ပၼ်ၼႂ်းသူပ်းၼႂ်းပၢၵ်ႇမၼ်းၼႆ ၵေႃႈၵူၼ်းၼႃႇ ၵေႃႈၼင်ႈလႆႈယဝ်ႉၼႆဝႃႈ။ ဢိူဝ်ႈ ၼွၼ်းႁေလႄႈၼႆ ၸဝ်ႈၵေႃႈဢဝ်မၼ်းၼွၼ်းၼႆ မၼ်းၵေႃႈၼွၼ်းၶိုၼ်းၼႆ လီလီငၢမ်းငၢမ်း။ ယဝ်ႉၵေႃႈ မၼ်းဝၢႆႇတၢင်းၶၢင်ႈပႅတ်ႈၸဝ်ႈႁဝ်းယဝ်ႉ။ ၸဝ်ႈၵေႃႈထၢမ်မႄႈ ပဵၼ်ႁိုဝ်လႃႇၼႆ တႆးၵေႃႉႁဝ်းၼႆႉ ဢမ်ႇၸၢင်ႈဝႃႈၶဝ်ၼႆ ပဵၼ်လူၺ်ႈၵၢမ်ႇမၼ်းဢိူဝ်ႈၼႆ ၸဵမ်မိူဝ်ႈၸဝ်ႈၶဝ် တႆးၵေႃႉလဵၵ်ႉၼၼ်ႉတႄႉ မၼ်းပဵၼ်သင် ၽိူဝ်ႇဝႃႈလႆႈမႃး ၶၢၼ်းႁႃႈ ၶၢၼ်းႁူၵ်းၶဝ်ၼႆ မၼ်းၵေႃႈပဵၼ်လူမ်းမႃးမူမႃး ႁဝ်းၵေႃႈဢမ်ႇႁူႉ ပဵၼ်ၵွပ်ႈပိူဝ်ႈသင်ၼႆ ၼင်ႇႁိုဝ်ယေႃးၵႃႇတေႁၢႆၼၼ်ႉၼႆၵေႃႈ ၶဝ်ၵေႃႈၶတ်းၸႂ်ယႃၵူႈမဵဝ်းဢႃႈ။ ပိူၼ်ႈဝႃႈတေလႆႈၵိၼ် ဢွၵ်ႇဢႅၵ်ႇၵူၼ်းၼႆၵေႃႈ ၶဝ်ၵေႃႈဢဝ်မႃးလဵင်ႉမၼ်း မၼ်းမႃးႁၢႆၼႃႇ။ ၼႆႉ ႁဵတ်းၵူႈမဵဝ်းၼႆႉ မၼ်းပဵၼ်သင်ၼႆ ပဵၼ်ၵွပ်ႈပိူဝ်ႈ ဝူတ်ႈဝၼ်းလင်ၵေႃႈလႆႈဝႃႈၵႃႈ ၼေႃႈ။ ပဵၼ်ၵွပ်ႈပိူဝ်ႈဝူတ်ႈဝၼ်းလင် မၼ်းၵေႃႈဝႃႈ ၵူၼ်းပေႃႇမႃႉမူမႃႉၵႆႇ ၵူၼ်းယွင်ႇၸိူဝ်းၼႆႉ မၼ်းပဵၼ်ၽွၼ်းႁၢႆႉသင်ၼႆ ၽွၼ်းႁၢႆႉဢၼ်ၵိၼ်လဝ်ႈၼၼ်ႉၼႃႇ ၼေႃႈ။ ၸၢတ်ႈၵွၼ်ႇဝၼ်းလင် ၶဝ်ၼႆႉတေၵိၼ်လဝ်ႈမႃး ပေႃးဝႃႈၵိၼ်လဝ်ႈၼႆၵေႃႈ ၵူၼ်းႁဝ်းၼႆႉ ႁဝ်းသမ်ႉဝႃႈ မၼ်းမီးတၢင်းၽိတ်းသင် မၼ်းပဵၼ်ၶိူင်ႈမူၼ်ႈၵၼ်ဝႆႉ။ ၵူၼ်းၸၢႆးလူဝ်ႇၵိၼ်လဝ်ႈၵႃႈ ဝႃႈႁတ်းႁၢၼ်လူင်ၼႆ သမ်ႉတိုၵ်းၵၼ်သူၼ်းၵၼ်ၼႆၵိၼ်ၼႆ ၽွၼ်းႁၢႆႉမၼ်းၼႆႉ မၼ်းမႃးပၢႆႈသႂ်ႇလွင်ႈ ဢၼ်ႁဝ်းၵိၼ်လဝ်ႈၼႆႉၼႃႇ။ ပေႃးဝႃႈတၢႆၼႆၵေႃႈ တူၵ်း ရေႃးရူႇဝႃႈ ငရၢႆးလူင်ၼၼ်ႉၼႆၵေႃႈ ပီပွင်းၼၼ်ႉ 4000 ပီမိူင်းၼႆႉ ငရၢႆးရေႃးရူႇဝႃႈ ဢႃႇယုမၼ်းၼႆႉ ပဵၼ်ငရၢႆး ၼမ်ႉလဵၵ်းၼမ်ႉတွင်းလႅင်။ ႁဝ်းၵိၼ်လဝ်ႈတႄႉၵေႃႈ ႁဝ်းၵေႃႈသႂ်ႇၼႂ်းသူပ်းႁဝ်းႁူးလဵဝ်ဝႆႉ။ ပေႃးဝႃႈႁဝ်းၵႂႃႇတူၵ်းငရၢႆးၼႆတႄႉ ၼမ်ႉလဵၵ်းၼမ်ႉတွင်းလႅင်ၼၼ်ႉၼႆ ဢေႃႇတူဝ်ႇမႅတ်ႉတိၵ်ႉ မၼ်းလႆၶဝ်ႈၼႂ်းသူပ်းႁဝ်းၵေႃႈဢမ်ႇၵႃး၊ ၶူႈၼင်ႁဝ်းၵေႃႈဢမ်ႇၵႃး၊ တႃႁဝ်းၵေႃႈဢမ်ႇၵႃး၊ ႁူႁဝ်းၵေႃႈဢမ်ႇၵႃး၊ ၽၢႆႇၼွႆႉ ႁူးၽၢႆႇၼွႆႉ ၽၢႆႇလူင်ႁဝ်းၵေႃႈဢမ်ႇၵႃး၊ မၼ်းလႆတၢင်းၵဝ်ႈႁူးႁေ ၶဝ်ႈၶဝ်ႈဢွၵ်ႇၼၼ်ႉ လႆႈၶၢမ်ႇၵိၼ်းၸိူင်ႉၼၼ်ဢေႃႈၼႆ။ 4000 ပီမိူင်း မိူင်းရေႃးရူႇဝႃႉၼၼ်ႉ ပေႃးမႃးငၢမ်ႇတူၺ်းဢႃႇယုၵူၼ်းႁဝ်း မိူၼ်ၸိူင်ႉႁဝ်းငၢမ်ႇတူၺ်းမိူင်းၽီမိူဝ်ႈၵႆႈၼၼ်ႉ မိူင်းငရၢႆးၼႆႉ သမ်ႉႁိုင်ဢေႇၼၼ်ႉၼႃႇ ၼေႃႈ။ သမ်ႉႁိုင်ၶႃႈႁိုဝ်ၼႆ 4000 ပီမိူင်းၼၼ်ႉ ပေႃးမႃးၼပ်ႉတူၺ်းမိူင်းၵူၼ်းၼႆႉ မၼ်းၵႂႃႇၵႃႈႁိုဝ်ၼႆ 57 ၵုၵ်ႉတေႇပၢႆ 6 လၢၼ်ႉပီမိူင်းၼႆႉ ၸင်ႇပဵၼ် 1 ဝၼ်း မိူင်းရေႃးရူႇဝႃႉငရၢႆးၼၼ်ႉၼႃႇၼႆႉ။ ၼႂ်းငရၢႆးၼႆႉ သမ်ႉၶႅၼ်းႁိုင်ဢေႇ သမ်ႉၶႅၼ်းႁိုင်ဢေႇ မိူင်းၽီၼႆႉၵွၼ်ႇၼႃႇ။ တႄႇဝႃႈၼႆႉ ၼႆႉပဵၼ်လဝ်ႈၼႆႉ ၵမ်ႈၽွင်ႈၼႆႉ ဢွၼ်ၵၼ်ဝႃႈ သုရႃႇမေႇရိယ ၵိၼ်တႃႉ ဢမ်ႇပဵၼ်သင်၊ မၼ်းဢမ်ႇၸႂ်ႈၼမ်ႉလဝ်ႈ မၼ်းပဵၼ်ၼမ်ႉႁိူဝ်ႇၶဝ်ႈၵူၺ်းၼင်ႇၼႆ ၶဝ်လႆႈဝႃႈၸိူင်ႉၼႆလူး။ ပေႃးဢဝ်ၸဝ်ႈသုၶမ်းဝႃႈတႄႉ သုရႃႇမေႇရိယ ၵိၼ်တႃႉ ပေႃးႁတ်းၶၢမ်ႇၼႆၵေႃႈ ၶၢမ်ႇၵႃႈၼၼ်ႉၼၼ်ႉၼႃႇ။ ၼေႃႈ ႁဝ်းၵိၼ်ႁူးလဵဝ်ၵေႃႈ လႆႈၵႂႃႇလေႃႇၵႂႃႇပုၼ်ႉၵဝ်ႈႁူးၼႆႉ မၼ်းၸၢင်ႈထူၺ်ႈၸႂ် ႁွင်ႉႁွင်ႉဢိဝ်ဢိဝ်ဢေႃႈ။ ၼင်ႇဝႃႈတၢႆမႃးၵေႃႈ မႃးပဵၼ်ၽီလူးႁၢႆႉလူင် 500 ၸတ်း၊ ဝူဝ်းသူဝ်းႁၢႆႉ ဝူဝ်းယွင်ႇဝူဝ်းမႃႉ 500 ၸတ်း၊ မႃယွင်ႇမႃမႃႉ 500 ၸတ်း၊ ၵူၼ်းယွင်ႇၵူၼ်းမႃႉ ဢၼ်ၸတ်းဢမ်ႇလႆႈ မႃးပဵၼ်ၵူၼ်းမႃႉမူမႃႉၵႆႇၸိူဝ်းၼႆႉ မိူၼ်ၸိူင်ႉတႆးၵေႃႉၸဝ်ႈႁဝ်းပဵၼ်ၵႂႃႇၼႆၼႆႉ ႁဝ်းၵေႃႈလႆႈဝႃႈ ပဵၼ်လူၺ်ႈၵၢမ်ႇမၼ်းလင်မၼ်း တၢင်းၽိတ်း သုရႃႇမေႇရိယ ၵိၼ်တႃႉ ဢမ်ႇပဵၼ်သင် ဢၼ်ၵူၼ်းယွင်ႇၶဝ်လႆႈၵႆႉဝႃႈၼၼ်ႉၼႃႇ။ ၼႆႉ မၼ်းပဵၼ်ၵွပ်ႈဢၼ်ၼၼ်ႉၼႆႉ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ တႄႇဝႃႈ ပေႃးဝႃႈၵူၼ်းႁဝ်းၼႆႉ ၸဝ်ႈၵႂႃႇႁၼ်မၼ်းၼႆႉ ႁဵတ်းၼၼ်ၼႆ ထႅင်ႈသွင်သၢမ်ဝၼ်းမႃး မၼ်းၵေႃႈယၢမ်ႈၶႅၼ်းၼႆႉ မၼ်းၵေႃႈတၢႆပႅတ်ႈဢႃႈၼႃႇ။ တၢႆၵႂႃႇ ၸဝ်ႈၵေႃႈ ၸင်ႇဝႃႈ မၼ်းၵေႃႈသမ်ႉပဵၼ်တၢၼ်းလုၺ်ႇ ႁဝ်းၼႆႉသမ်ႉပဵၼ်တဵင်းလုၺ်ႇၼႆ မၼ်းၸမ်ၵၼ်ဝႆႉလူင်ၼႆၼႃႇ။ ၵွပ်ႈပိူဝ်ႈၼၼ် ၸဝ်ႈၵေႃႈၸင်ႇမႃးႁဵတ်းတူင်ႇလၽႃႉ 45 ဝၼ်းၼၼ်ႉၼႃႇၼႃႇ။ ၸဝ်ႈဢၼ်ႁဵတ်းတူင်ႇလၽႃႉၼႆႉ 45 ဝၼ်းၵူၺ်းလူင်ၼႆႉ။ တီႈလဵဝ်ပႆႇတဵမ်ၵေႃႈ 45 ဝၼ်းၼေႃႈ။ ႁႂ်ႈမၼ်းပဵၼ် 45 ဝႃႇယဝ်ႉၵၼ်ၼေႃႈ။ ၸွင်ႇတေၶႅမ်ႉၶႅမ်ႉ။ ၼႆႉ 45 ဝၼ်း ပႆႇတဵမ်လူင်ၼႆႉ ၸဝ်ႈႁဵတ်းတူင်ႇလၽႃႉၼႆႉၼႃႇ။ တီႈလဵဝ်ဝႃႈ လပ်း မိူဝ်ႈၸဝ်ႉတႄႉ လပ်းၽႃႉ လပ်းၵႂႃႇလပ်းမႃး ၽႃႉတေႃႇမႃးၼႆႉ တီႈလဵဝ်ပဵၼ်တူင်ႇလပ်းမိတ်ႈပႅတ်ႈယဝ်ႉၼေႃႈ။ ၼႆႉ ပေႃးဝႃႈၵူၼ်းႁဝ်းၼႆႉ ၸိူဝ်းဢၼ်လဵၵ်ႉႁေႁဝ်းၸိူဝ်းၼၼ်ႉၼႆႉၵေႃႈ ပိူၼ်ႈလူႉႁၢႆတၢႆၵႂႃႇၼႆ ႁဝ်းဢၢၼ်ႇၵေႃႉမၼ်းၸွင်ႇလႆႈဢေႃႈ။ လႆႈဢေႃႈ။ ဢၼ်မိူၼ်ႁဝ်းၸိူဝ်းၼၼ်ႉလူး ႁဝ်းဢၢၼ်ႇၵေႃႉမၼ်းၸွင်ႇလႆႈ။ ဢၼ်ယႂ်ႇသေႁဝ်းၸိူဝ်းၼၼ်ႉ ဢႃႇယုယႂ်ႇၵႄႇသေႁဝ်းၸိူဝ်းၼၼ်ႉ ႁဝ်းဢၢၼ်ႇၵေႃႉမၼ်းၶဝ်တၢႆၵႂႃႇ ၸွင်ႇဢၢၼ်ႇလႆႈဢေႃႈ။ ဢမ်ႇဢၢၼ်ႇလႆႈ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်ၵၼ်ဝႃႈၸွမ်းဢိတ်းၼိုင်ႈ။ လဵၵ်ႉယႂ်ႇမိူၼ်ၵဝ် ၸုမ်းၸိူဝ်းၶဝ် ၶုၼ်တၢႆဢဝ်ၵႂႃႇ ၼမ်ၼႃႇၼႃႇ။ ၸွင်ႇမၼ်းၼမ်ၼမ် ၼမ်ႁႂ်ႈမၼ်းဢၢၼ်ႇၼႆ သူၵေႃႈႁဝ်းၼႆႉ လႆႈဝႃႈပဵၼ်ၸိူင်ႉႁိုဝ် ၽွင်းယၢမ်းတီႈလဵဝ်ႁဝ်းၼႆႉ လႆႈဝႃႈပဵၼ် မၢၵ်ႇၶၢမ်လွတ်ႈႁူးၶူၵ်ႉဝႃႈၼႆ။ မၢၵ်ႇၶၢမ်လွတ်ႈႁင်းၵေႃႈ ပိူၼ်ႈတမ်မၢၵ်ႇၶၢမ်ၼၼ်ႉ ႁဝ်းၼႆႉ လွတ်ႈဢွၵ်ႇမႃးၼႆႉ ၵၢမ်ႇႁဝ်းလီဢမ်ႇလီၼႆ ဝူၼ်ႉတူၺ်းၵၼ်ၼႆၼႆႉ ၵၢမ်ႇႁဝ်းၸွင်ႇလီဢမ်ႇလီၼႆ။ လီဢေႃႈ။ ၵၢမ်ႇႁဝ်းလီႁေ ယုၵ်ႉယွင်ႈႁွပ်ႇႁွင်းႁဝ်းလႄႈ ၸင်ႇၽႅဝ်မႃး တီႈပၢင်တြႃးၼႆႉ မီးၸႂ်လီ ၸႂ်ၸိုၼ်ႈၽိူၵ်ႇၸိုၼ်ႈၶၢဝ် ၸႂ်သေလႄႈ မႃးႁဵတ်းၵၢၼ်တြႃးၼႆႉ တၢင်းတၢႆပႆႇတၼ်းတဝ်ႈ တၢင်းထဝ်ႈပႆႇတၼ်းထိုင်လီ တၢင်းတၢႆပႆႇတၼ်းတဝ်ႈၼႆႉ ႁဝ်းလႆႈမႃးၶဝ်ႈၵၢၼ်တြႃးၼႆႉၼႆႉ ႁဝ်းလူဝ်ႇလႆႈသိုပ်ႇတိူဝ်းလႄႈ ၶတ်းၸႂ်ၵၢၼ်ႁဝ်း ယႃႇပေဝႆႉမၼ်းမဝ်မၢင်။ ႁဝ်းမႃးႁဵတ်းၶၢဝ်းယၢမ်း 15 ဝၼ်းၼႆသေတႃႉၵေႃႈ ဝႃႈႁဝ်းႁဵတ်းတႄႉတႄႉၼႆ ပေႃးလႆႈလႄႈ မၼ်းပေႉၵိၼ်ဝႃႈၼေႃႈ။ ႁဵတ်းဢေႃႈဢီႈဝႃႈ ၼမ်ႉၵိမ်ႇလႆႈသိူဝ်းၼႆၼႃႇ ၶိုၼ်းပွၵ်ႈမိူဝ်းၼႆဝႃႈၼႆၼႃႇ။ ႁဵတ်းတႄႉတႄႉ ပေႃးလႆႈပေႉၵိၼ်ဝႃႈ ႁဵတ်းဢေႃႈဢီႈ ႁဵတ်းၸေႃႇၸီႇ ၼမ်ႉၵီႈၼႆၼႃႇ မိူဝ်းၵေႃႈဢမ်ႇလႆႈသိူဝ်းၸႂ်လူင်ၼႆၼႃႇ။ ၼႆႉ ႁဝ်းလူဝ်ႇလႆႈမႃးၶတ်းၸႂ်ၵၢၼ်တြႃးႁဝ်း ၸင်ႇဝႃႈ တၢင်းတၢႆမႃးၼၼ်ႉ ပေႃးဝႃႈၵူၼ်းႁဝ်းၼႆႉ မၼ်းပွတ်းၶေႃးလွၼ်ႉငွတ်ႈဢွၼ်ႇၵူၺ်း မၼ်းမႃးႁိုင်သင် တူၺ်းဢဝ် ၼၢင်းၽီၼၼ်ႉၼႃႇ လူင်းမႃးတႄႇမိူင်းၵူၼ်းၼႆႉ ၶိုၼ်းမိူဝ်းၽႅဝ်မိူင်းၽီၼႆႉ ၽီၶဝ်တိုၵ်ႉလဵၼ်ႈၼႂ်းသူၼ်မွၵ်ႇ တမ်ႉပႆႇယဝ်ႉတူဝ်ႈၼေႃႈ သမ်ႉဝႃႈ ဢေႃႈ မိူဝ်ႈၼၢင်းၼႆႉပဵၼ်ၼႆၼႆႉ ၵွၼ်ႇၼႃႇ ၽြႃးပဵၼ်ၸဝ်ႈၸင်ႇဝႃႈ ၼႆႉ မၼ်းၼၢင်းၶိုၼ်းၽႅဝ်မိူဝ်းတီႈၽူဝ်ၵဝ်ႇမၼ်းၼၼ်ႉယဝ်ႉ ဝႃႈၸိူင်ႉၼႆ ၸင်ႇဝႃႈ ဢေႃႈ ၽူဝ်ၵဝ်ႇမၼ်းၼၼ်ႉ ပဵၼ်ၶုၼ်ၽီမႃႇရႃႇပႃႇရီႇၼႆ။ ၽြႃးပဵၼ်ၸဝ်ႈၸင်ႇဝႃႈ ပေႃးဝႃႈၵူၼ်းႁဝ်းၼႆႉ ပေႃးဝႃႈႁဝ်းမီးသတိ သင်ႇဝေႇၵတြႃးသေလႄႈ ၶတ်းၸႂ်ႁဵတ်းသၢင်ႈႁၢင်ႈပွင်ၵၢၼ်လီ ၵၢၼ်ဢွၵ်ႇမူၼ်ႈပူၼ်ႉလွတ်ႈႁေ သမ်ႉၵုမ်ႇယူႇၼႂ်းၶူင်းၵၢင် ပေႃးဝႃႈႁဝ်း လိူၵ်ႈလူၺ်ႈၵူၼ်းၽၢၼ်ၵေႃႈ လိူၵ်ႈလူၺ်ႈၵူၼ်းၽၢၼ်၊ ၵူၼ်းမီးၵေႃႈ လိူၵ်ႈလူၺ်ႈၵူၼ်းမီး၊ ၵူၼ်းပီးၵေႃႈ လိူၵ်ႈလူၺ်ႈၵူၼ်းပီး၊ ၵူၼ်းယွမ်ၵေႃႈ လိူၵ်ႈလူၺ်ႈၵူၼ်းယွမ်၊ ပျေႃႇၸွမ်းၽဝၽႂ်ၽဝမၼ်း။ ၵူၼ်းၶၢႆၶဝ်ႈသဵၼ်ႈၶဝ်ႈသွႆးၼႆၵေႃႈ ၶၢႆယူႇဝၼ်းဝၼ်းၶိုၼ်းၶိုၼ်း၊ လုၵ်ႈသိုပ်ႇလၢၼ် လၢၼ်သိုပ်ႇလိၼ် လိၼ်သိုပ်ႇလွၼ် ႁဵတ်းၼႆ သိုပ်ႇၵၼ်ဢဝ်တိၵ်းတိၵ်းၼႆ မၼ်းယဝ်ႉလႄႈ ၸဝ်ႈၵႃးၼႆၵေႃႈ ဢူႈမၼ်း ပူႇၶဝ်ႁေႃႈမႃး ဢမ်ႇယဝ်ႉ၊ ဢူႈၶဝ်သိုပ်ႇႁေႃႈ ဢူႈၶဝ်ႁေႃႈမႃး ဢမ်ႇယဝ်ႉ၊ လုၵ်ႈမၼ်းသိုပ်ႇႁေႃႈ လုၵ်ႈမၼ်းႁေႃႈမႃး ဢမ်ႇယဝ်ႉ၊ လၢၼ်မၼ်းသိုပ်ႇႁေႃႈၼႆ ၵၢၼ်ၼၼ်ႉ ၸွင်ႇမၼ်းယဝ်ႉလႆႈသေပွၵ်ႈ ဢမ်ႇယဝ်ႉလႆႈ။ ၵူၼ်းၶၢႆၶဝ်ႈသဵၼ်ႈၶဝ်ႈသွႆးၵေႃႈ ႁဵတ်းၼၼ်ၼေႃႈ၊ ယႃႈၼၢႆးၶဝ် လဵၼ်လဵၼ်ၶဝ် ၼၢႆးၶဝ် လူင်ၸဝ်ႈၶဝ် ၶၢႆမႃး ၵမ်းၼႆႉ ဢူႈမႄႈၶဝ် မႃးသိုပ်ႇပုတ်ႈၶၢႆ ယဝ်ႉၵေႃႈ လုၵ်ႈသိုပ်ႇပုတ်ႈၶၢႆ လၢၼ်သိုပ်ႇပုတ်ႈၶၢႆ ၸွင်ႇယဝ်ႉႁေပွၵ်ႈ။ သူဢၢၼ်းၵိုတ်းမိူဝ်ႈလႂ်ၼႆ ၼႆ ပေႃးထၢမ်ၼႆ ၶဝ်တေၵိုတ်းမိူဝ်ႈလႂ်။ ဢမ်ႇၵိုတ်းလႆႈလူး။ ၵူၼ်းႁေႃႈၵႃးၵေႃႈ ၸဝ်ႈၵႃး မႂ်းႁေႃႈၵႃး မႂ်းတေၶျႃႉမိူဝ်ႈလႂ်ဢႃႈ ၼႆ ဢမ်ႇပႆႇၸၢင်ႈဝႃႈ မၼ်းတေဝႃႈၼႆၼေႃႈ။ ယူႇၼႂ်း ဢမ်ႇယဝ်ႉဢမ်ႇတူဝ်ႈႁေလႄႈ ယူႇၸွမ်းၽဝႁဝ်း မူၼ်ႈလူၺ်ႈၸွမ်း ၸိတ်ႉၸီႇမွၼ်ႇ ဢၼ်ႁဝ်းမီးဝႆႉၼၼ်ႉၼႆလႄႈ ႁဵတ်းၼၼ်ယဝ်ႉၵႂႃႇ ဝၼ်းလႂ်ဝၼ်းၼၼ်ႉၼႆၵေႃႈ ၵမ်းလိုၼ်းသုတ်းမႃး မၼ်းပဵၼ်သင်ၼႆၵေႃႈ မိူၼ်ၸိူင်ႉၵႂၢမ်းႁဝ်းဝႃႈၼၼ်ႉၼႃႇ ပေႃးပဵၼ်ၵူၼ်းၽၢၼ်ၼႆၵေႃႈ ၸင်ႇမၼ်းၼႅၼ်ႈၸွၼ်ႈၵႂႃႇပႆလႄႈ မၼ်းတေပဵၼ်ၼၼ်ၵႂႃႇၵူၺ်းဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈဝႃႈ ဢဝ်မွၵ်ႇႁေလႄႈ တႅၵ်ႈၼႄႁဝ်း မိူၼ်ၸိူင်ႉၼင်ႇ ၵူၼ်းပိတ်းမွၵ်ႇၼၼ်ႉ ဢမ်ႇပႆႇတၼ်းပိတ်းယဝ်ႉၵေႃႈၼႆ မၼ်းၸၢင်ႈလူႉတၢႆ မိူၼ်ၸိူင်ႉၼင်ႇ ၼၢင်းၽီၼၼ်ႉၼႆ။ ၽြႃးပဵၼ်ၸဝ်ႈ ၸင်ႇႁေႃးဝႃႈ ပုပ်ႉပႃႇၼိႁေႇဝ ပသိၼၼ်ႇတႃႇ ယႃႇသတ်ႉတမၼတ်ႉသၼ်ႇၼရံ ဢထိတ်ႉထိၺေႇဝ ၵႃႇမေႇသု ဢၼ်ႇထၵေႃး ၵုရုတေႇဝသံ ဝႃႈၸင်ႇဝႃႈ မွၵ်ႇၵႃႇမၼၼ်ႉ ၽွင်းမိူဝ်ႈတိုၵ်ႉပိတ်းႁေလႄႈ ဢမ်ႇပႆႇတၼ်းယဝ်ႉတူဝ်ႈၼႆဝႃႈ ၸူဝ်ႈပၢၼ်ႁဝ်းၼႆႉ ယင်းၸၢင်ႈသဵင်ႈလူႉႁၢႆတၢႆၵႂႃႇၼႆ။ ၽြႃးပဵၼ်ၸဝ်ႈႁေႃးပၼ် ၵႃႇထႃႇဢွၼ်ႇၼႆႉဝႃႈၸိူင်ႉၼႆ။ သူၵေႃႈဝႃႈၼၼ်ႉ ထၢင်ႇဝႃႈ ၸူဝ်ႈပၢၼ်ႁဝ်းၼႆႉ မၼ်းမီးဢဝ် မွၵ်ႈ 75 ၼႆၼႆႉ သူၵေႃႈဝႃႈဝူၼ်ႉတူၺ်းလူးၼေႃႈ။ ႁဝ်းၼႆႉ ယူႇသဝ်းမႃးၼႂ်းၽဝၵူၼ်းၼႆႉ ဝၼ်းၵေႃႈ ၸွင်ႇၸိုဝ်ႈဝၼ်းလၢႆ ၸဝ်ႈဝုၼ်းၸုမ်ႇဝႃႈႁိုဝ် ၸဝ်ႈဝႃႈႁိုဝ် သႂ်ႇဝႃႈၸွမ်းလႄႈ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ တူဝ်ၶၼ်ႇထႃႇၵႂႃႇၸူးတၢင်းတၢႆ ၸွင်ႇမႅၼ်ႈၵႂၢမ်းၸဝ်ႈဝုၼ်းၸုမ်ႇဝႃႈၼႆ။ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ တူဝ်ၶၼ်ႇထႃႇၵႂႃႇၸူးတၢင်းတၢႆ ပီၼိုင်ႈယဝ်ႉ ပီၼိုင်ႈပူၼ်ႉၵႂႃႇ တူဝ်ၶၼ်ႇထႃႇၵႂႃႇၸူးတၢင်းတၢႆ။ သူၵေႃႈႁဝ်းၼႆႉ တူဝ်ႁဝ်းၼႆႉ မၼ်းၵႂႃႇၸူးတၢင်းလႂ်ၵေႃႈ ၵႂႃႇၸူးတၢင်းတၢႆတိၵ်းတိၵ်းဢေႃႈ။ မိူဝ်ႈဝႃးႁေ မိူဝ်ႈၼႆႉႁေၼႆ ဢၼ်လႂ်သုတ်းၸူးၸမ်ဢေႃႈ။ မိူဝ်ႈၼႆႉသုတ်းၸူးၸမ်ဢေႃႈ။ မိူဝ်ႈၼႆႉႁေ မိူဝ်ႈၽုၵ်ႈႁေၼႆ ဢၼ်လႂ်သမ်ႉၸမ်ထႅင်ႈ။ မိူဝ်ႈၽုၵ်ႈလႄႈ မိူဝ်ႈႁိုဝ်းႁေၼႆ ဢၼ်လႂ်သမ်ႉၸမ်သေဢၼ်လႂ်။ မိူဝ်ႈႁိုဝ်းၸမ် မိူဝ်ႈႁိုဝ်းႁေ မိူဝ်ႈႁႃးႁေၼႆ သမ်ႉၸမ်ပႆ ၸွင်ႇသုတ်းၸူးၸမ်ၵႂႃႇတိၵ်းတိၵ်းၶိုၼ်းၼႆ။ ထွႆလင်ပၼ်ဢိတ်းလႄႈ ၸဝ်ႈဢိူၺ်းၼႆ ၼႃႇ ႁႂ်ႈၸဝ်ႈၶဝ်ဢဝ်မႆႉဝတ်ႉ မႆႉဝၼ်းပလိၵ်ႈႁေ တိုတ်ႉၸၼ်ပၼ် ယႃႇပေႁႂ်ႈၵႂႃႇၸူးတၢင်းတၢႆၼႆ ၸွင်ႇမၼ်းလႆႈ။ မၼ်းလႆႈ။ ၸင်ႇဝႃႈ သူၵေႃႈဝႃႈၼႆ ၸင်ႇဝႃႈ ၸဝ်ႈသွၼ်ဝႃႈ ဝၼ်းၼိုင်ႈပူၼ်ႉၵႂႃႇ ၸမ်မႃးၼႃႇၼႆ ၸမ်ပႃႇႁဵဝ်ႈၶုၼ်တၢႆၼႆ ၸဝ်ႈဢမ်ႇသွၼ်ဝႃႈၼၼ်ႁိုဝ်။ ၸႂ်ႈ ႁဝ်းဝႃႈၸွမ်းဢိတ်း ဝၼ်းၼိုင်ႈပူၼ်ႉၵႂႃႇ ၸမ်မႃးၼႃႇ ၸမ်ပႃႇႁဵဝ်ႈၶုၼ်တၢႆ။ ဝၼ်းၼိုင်ႈပူၼ်ႉၵႂႃႇ ၸမ်မႃးၼႃႇ ၸမ်ပႃႇႁဵဝ်ႈၶုၼ်တၢႆ။ ၸမ်သေၵေႃႈလႆႈ ၵူႈယိင်းၸၢႆး သိုပ်ႇမၢႆးၸေႃႇသုတ်းသၢႆ။ ၸမ်သေၵေႃႈလႆႈ ၵူႈၶိင်းၼၢႆး သိုပ်ႇမၢႆးၸေႃႇသုတ်းသၢႆ။ ၼႆႉ ႁဝ်းမႃးပဵၼ်ၽဝၵူၼ်းၼႆၵေႃႈ လိူၵ်ႈလႆႈၽဝၵူၼ်းၼႆ ႁဝ်းၵေႃႈ ပျေႃႇၸွမ်းၽဝႁဝ်းၵေႃႈ ၼေႃႈ။ ၽဝၵူၼ်းဢၼ်ဝႃႈၼၼ်ႉ မၼ်းပျေႃႇလူၺ်ႈသင်ၼႆ ပျေႃႇလူၺ်ႈၸႂ်ႁၵ်ႉႁဝ်းၼၼ်ႉ ၸႂ်တၼ်ႇႁႃႇႁဝ်းၼၼ်ႉ ၼႆႉမၼ်းပျေႃႇလူၺ်ႈၽဝၽႂ်ၽဝမၼ်းၼႃႇ။ ႁဝ်းၵႂႃႇတူၺ်း ႁဝ်းဢဝ်တႃႁဝ်းတူၺ်းဝႃႈ ၵူၼ်းတုတ်ႈၵေႃႉၼိုင်ႈ မိုဝ်းမၼ်းၵေႃႈပုတ်းပုတ်းႁေ တုတ်ႈမၼ်းၵေႃႈၼႆႉၼႆႉႁေ ၼေႃႈ ၶူဝ်းမၼ်းၵေႃႈယွၵ်းယွၵ်းႁေ သိူဝ်ႈမၼ်းၵေႃႈၶႆးၶႆးပွင်ႇပွင်ႇႁေ ၵမ်းၼႆႉ တၢင်းၵိၼ်မၼ်းၼႆႉၵေႃႈ သမ်ႉလႆႈယွၼ်းၵိၼ်ပိူၼ်ႈၼႆ ႁဝ်းၵေႃႈဝႃႈတီႈမၼ်း ပူႇတုတ်ႈဢိူဝ်ႈ ၽဝမၼ်းၼႆႉ မၼ်းၶိုတ်းၸၼ်ႉပိူၼ်ႈ တုတ်ႈႁေ မိုဝ်းမၼ်းၵေႃႈၼွင်ပူၼ်ႉၼႆႉ တိူဝ်ႉ ၼေႃႈ သိူဝ်ႈမၼ်းၵေႃႈၶႆးပေႃးၵိူဝ်ႇလိူဝ်ငိူဝ်ႈၼႆၼေႃႈ ႁဝ်းၵေႃႈဝႃႈတီႈမၼ်း တႃႇမၼ်းတၢႆပႅတ်ႈႁေလႃႈၼႆ ၸွင်ႇမၼ်းၽွမ်ႉ ပေႃးဝႃႈမၼ်းၵေႃႈပျေႃႇၸွမ်းၽဝၵူၼ်းတုတ်ႈၵေႃႈ ၶူႈၼင်မၼ်းမီးၼႆၵေႃႈ မၼ်းၵႆႉယုမ်ႉႁႂ်ႈၵေႃႈလူး မၼ်းၵေႃႈၵျေႃႇၵေႃႈလူးၼေႃႈ။ မၼ်းၵေႃႈပေႃးၵႂႃႇယွၼ်းၵိၼ်တၢင်းၵိၼ်မႃးၵေႃႈ မၼ်းၵေႃႈလႆႈ မၼ်းၵေႃႈမီးလုၵ်ႈမီးမေးဢွၼ်ႁင်းမၼ်းႁေၼႆ မၼ်းၵေႃႈပျေႃႇၵေႃႈ ႁႂ်ႈႁဝ်းၵႂႃႇယူႇတီႈဢွင်ႈယူႇမၼ်းၼၼ်ႉ ၸွင်ႇႁဝ်းတေၽွမ်ႉ ဢမ်ႇၽွမ်ႉ။ ႁဝ်းၵေႃႈဝႃႈမၼ်း ပေႃးဝႃႈမၼ်းၼႆႉတုတ်ႈဢေႃႈ မၼ်းထုၵ်ႇႁၢင်ႈမႃးတၢႆ ၶိုၼ်းမီးၵိူတ်ႇမႂ်ႇႁေၼႃႇၼႆ ၸွင်ႇမၼ်းတေၽွမ်ႉ ဢမ်ႇၽွမ်ႉ။ မၼ်းၵေႃႈမိုတ်ႈၽဝတုတ်ႈမၼ်းၼၼ်ႉၵေႃႈ ၼႆႉမၼ်းမိူၼ်ၼႆဢေႃႈ။ မီး ၸႃႇတၵဢၼ်ၼိုင်ႈၼၼ်ႉ ၶႃပဵၼ်တႆးၵေႃႉၵၼ် ယူႇမိူင်းၸၼ်ႉၾႃႉၼႆႉ ၶႃဝႃႈ ၼႆႉ ပေႃးၵဝ်တၢႆၵႂႃႇ ဢၢႆႈဢိူၺ်း ၼႆဝႃႈ ၶႃတႆးၵေႃႉၵၼ်လၢတ်ႈၵၼ် မၼ်းတေလုၵ်ႉမိူင်းသၢင်ၼႆႉ တေတၢႆ လုၵ်ႉမိူင်းၸၼ်ႉၾႃႉ တေတၢႆယဝ်ႉ မၼ်းတေ ၽဝၼိုင်ႈ ၽဝၼိုင်ႈ မၼ်းတေလႆမႃး လၢႆၽဝ လၢႆၽဝယဝ်ႉ။ မၼ်းဝႃႈ မၼ်းတေၵႂႃႇပဵၼ်သင်ၼႆ မၼ်းတူၺ်းၵႂႃႇ ဢဝ်တႃမၼ်းၼႆႉတူၺ်းၼႆ ထိုင်ၼင်ႇထႅင်ႈၸၢတ်ႈၼိုင်ႈမႃးၼႆ မၼ်းသမ်ႉတေလႆႈၵႂႃႇပဵၼ်ၼွၼ်ၼႂ်းထၢင်ၶီႈဝႃႈၼႆၼႃႇ။ တေလႆႈၵႂႃႇပဵၼ်ၼွၼ်ၼႂ်းထၢင်ၶီႈၼႆၵေႃႈမႄႈ မၼ်းၸင်ႇဝႃႈ ဢလူဝ်း ၵဝ်ပေႉလီၸၢၼ်း ၽဝၵဝ်ၼႆႉ ပေႃးတေလႆႈတၢႆၵႂႃႇပဵၼ်ၼွၼ်ၼႂ်းထၢင်ၶီႈၼႆၼႆၼေႃႈ။ မၼ်းၸင်ႇသင်ႇတႆးၵေႃႉဝႆႉ ဢၢႆႈဢိူၺ်းၼႆ ပေႃးၵဝ်တၢႆၵႂႃႇပဵၼ်ၼွၼ်ၼႂ်းထၢင်ၶီႈတႄႉ မႂ်းမႃးဢဝ်ၵဝ်တၢႆၵမ်းလဵဝ်လႃႈ ဝႃႈၸိူင်ႉၼႆ ဝႃႈၼႆၼႃႇ။ ၵမ်းၼႆႉ ႁဵတ်းၼၼ်ၼႃႇ မၼ်းၵေႃႈလၢႆႈၸၢတ်ႈ မၼ်းၵေႃႈပဵၼ်ဢၼ်ယဝ်ႉဢၼ်ယဝ်ႉ ၽိူဝ်ႇ ၽဝမၼ်းၵေႃႈ ပဵၼ်ၼွၼ်ယူႇၼႂ်းထၢင်ၶီႈၼၼ်ႉၼႆၵေႃႈ မၼ်းသမ်ႉပျေႃႇၸွမ်းၼွၼ်မႄႈဝႆႉၵွၼ်ႇၼႆၼႃႇ သမ်ႉဝႃႈ ၼေႃႈ မူၼ်ႈယုၵ်ႉယုၵ်ႉယၢၵ်ႈယၢၵ်ႈ တဵၼ်ႈလုပ်ႉလုပ်ႉလၢပ်ႈလၢပ်ႈၼႆၼေႃႈ မၼ်းၵေႃႈသမ်ႉပျေႃႇဝႆႉၵွၼ်ႇၼႆၼႃႇ။ ၽိူဝ်ႇဝႃႈ တႆးၵေႃႉၶုၼ်သၢင်ၼၼ်ႉ ၽႅဝ်မႃးၼႂ်းထၢင်ၼႆႉ ယႃႇမႃးဢဝ်တၢႆၼႆ ဢႃးလူဝ်း မၼ်းၼႅၼ်ႈမူၼ်ႈၼွင်ႉၶဝ်ၵေႃႈ ဢမ်ႇႁတ်းဢွၵ်ႇမႃးႁႂ်ႈပွၵ်ႈၵႂႃႇၼႆၼေႃႈ။ ၽဝလႂ် ၽဝၼၼ်ႉၼႆႉ မၼ်းၵေႃႈပျေႃႇၸွမ်း ၸင်ႇဝႃႈ ၽဝၵူၼ်းႁဝ်းၼႆႉၵေႃႈ ႁဝ်းဢမ်ႇပျေႃႇၵေႃႈႁႃႉၼႆ မၼ်းၵေႃႈပျေႃႇယူႇ၊ ဢမ်ႇၵိုင်ႇလီပျေႃႇႁႃႉၼႆ ၶိုပ်ႈၽႂ်ၶိုပ်ႈမၼ်း မၼ်းၵိုင်ႇလီပျေႃႇယူႇ။ ၵူၺ်းၵႃႈ ပျေႃႇယႃႇသႃႇၸႂ်ၼႂ်းၽဝႁဝ်းသေတႃႉၵေႃႈ ယႃႇပေလိုမ်းၼႃႇ၊ ယႃႇပေလိုမ်းႁဵတ်းသင်၊ ယႃႇပေလိုမ်းႁဵတ်းၵၢၼ်လီၼႆႉ၊ ၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈၼႆႉ ယႃႇပေလိုမ်းႁဵတ်းၼႆၼႆႉ ႁဝ်းလူဝ်ႇမီးသတိဢၼ်ၼႆႉၼေႃႈ။ ႁဝ်းၵုမ်ႇပျေႃႇယူႇႁဵတ်းၼၼ်ၵေႃႈ မၼ်းၸိုဝ်ႈဝႃႈ မဵဝ်းတေဢိမ်ႇတေတိုၵ်းလႆႈတႄႉၵေႃႈ မၼ်းၸိုဝ်ႈၽဝၵူၼ်းႁဝ်းၼႆႉ။ လိူၵ်ႈလူၺ်ႈလုၵ်ႈဢွၼ်ႇၼႆၵေႃႈ မၼ်းၵေႃႈပျေႃႇၸွမ်းၽဝလုၵ်ႈဢွၼ်ႇ၊ ဢဵၼ်မေႃႈပႃႈၵွၵ်းၵႅၵ်ႇႁေ မၼ်းၵေႃႈမေႃပျေႃႇၸွမ်းၽဝလုၵ်ႈဢွၼ်ႇၼေႃႈ။ ယႂ်ႇမႃးဢိတ်းၼိုင်ႈၼႆၵေႃႈ မၼ်းၵေႃႈတေယိပ်းပပ်ႉယိပ်းထူင် ပႃးထူင်ႁေ မၼ်းၵေႃႈပျေႃႇၸွမ်းၽဝလုၵ်ႈႁဵၼ်းမၼ်းၼေႃႈ။ ႁဵတ်းၼၼ် ပဵၼ်ပၢၼ်မၢဝ်ႇပၢၼ်သၢဝ်မႃးၼႆၵေႃႈ ပျေႃႇၸွမ်းၽဝပၢၼ်မၢဝ်ႇပၢၼ်သၢဝ်၊ ပဵၼ်ပေႃႈႁိူၼ်းမႄႈႁိူၼ်းမႃးၵေႃႈ ၽဝပၢၼ်ပေႃႈႁိူၼ်းမႄႈႁိူၼ်း၊ ယဝ်ႉၵေႃႈပဵၼ်ပူႇပိူၼ်ႈ ပႃႈပိူၼ်ႈ ၼၢႆးပိူၼ်ႈ ဢႃပိူၼ်ႈမႃးၼႆၵေႃႈ ပဵၼ်ၽဝပူႇႁေ သမ်ႉပျေႃႇၵေႃႈ ၼႆ ၽဝ ၽဝမၼ်းၵေႃႈပျေႃႇ ပေႃးတႅၵ်ႇလိူင်ႇလိူင်ႇၼႆၵေႃႈ မၼ်းၵေႃႈမိူၼ်ၼွၼ်ၼၼ်ႉၵေႃႈၼေႃႈ။ မၼ်းၵေႃႈပျေႃႇၸွမ်းႁင်းၽႂ်ႁင်းမၼ်းၼၼ်ႉ မၼ်းၸိုဝ်ႈဝႃႈ တေလႆႈသဵတ်ႈၼႄၵၼ်ၼႆၵေႃႈ ဢမ်ႇၸိုဝ်ႈ လူဝ်ႇလႆႈမႄးၵၼ်ၼၼ်ႉၵႂႃႇ လူဝ်ႇလႆႈဝူၼ်ႉမႄးၵၼ် ဝူၼ်ႉမႄးၵၼ်ၼၼ်ႉ။ ဢေႃႈ ႁဝ်းၵုမ်ႇပျေႃႇၸိူင်ႉၼႆၼႆ ၵၢၼ်ဢၼ်ႁဝ်းႁဵတ်းၼႆႉ ၼိုင်ႈဝၼ်း ၼိုင်ႈဝၼ်းၼၼ်ႉ ၵၢၼ်ၵုသူဝ်ႇၼႆႉ မီးၼမ်ႁႃႉ၊ ဢၵုသူဝ်ႇၼႆႉ မီးၼမ်ႁႃႉ။ ၸႂ်ဢၼ်ႁဝ်းဝူၼ်ႉ ၼိုင်ႈဝၼ်း ၼိုင်ႈဝၼ်းၼၼ်ႉ ၼေႃႈ ၸႂ်ၵုသူဝ်ႇၼႆႉ ပဵၼ်ၼမ်ႁႃႉ၊ ၸႂ်ဢၵုသူဝ်ႇၼႆႉ ပဵၼ်ၼမ်ႁႃႉၼႆ ပေႃးႁဝ်းမႃးဝူၼ်ႉတူၺ်းၼႆ ဢၼ်ပဵၼ်ဢၵုသူဝ်ႇၼၼ်ႉ ပဵၼ်ၼမ် ၸွင်ႇၸိုဝ်ႈၸိူင်ႉၼၼ်ၼေႃႈ။ တူၼ်ႈၸႂ်ႁဝ်းၼႆၵေႃႈ မၼ်းတိုၼ်းဝႃႈ ပႃႇပသမိင်ႇ ရမတိမၼေႃးၼႆ ၸႂ်ႁဝ်းၵေႃႈ မၼ်းတိုၼ်းၵၼ်မိုတ်ႈမၵ်ႉႁၵ်ႉလူၺ်ႈ ဢၼ်ပဵၼ်ၵၢၼ်ပၢပ်ႇၼၼ်ႉၼႃႇ။ ၵၢၼ်ပၢပ်ႇ ၵၢၼ်မိူၵ်ႈမႂ်ႈ ဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉ ပေႃးၼႆတႄႉ ၸႂ်ႁဝ်းၼႆႉ မၼ်းၽွမ်ႉၽႂ်ဢႃႈ။ ၸွင်ႇၽွမ်ႉၽႂ် ဢမ်ႇၽွမ်ႉၽႂ်၊ ၽွမ်ႉၽႂ်။ ပေႃးဝႃႈ ၸူးၵၼ်ၵႂႃႇႁဵတ်းၵၢၼ်လီၼႆ ၸႂ်ႁဝ်းၼၼ်ႉ ၸွင်ႇမၼ်းၼိုၵ်းဝႆႉႁိုဝ်။ ပေႃးဝႃႈ ၸူးၵၼ်ၵႂႃႇလႃႈ ႁဝ်းၵႂႃႇလွႆတိုင်ၶမ်း ႁဝ်းၵႂႃႇၶဝ်ႈၵၢၼ်ၵမ်ႇမထၢၼ်းၼႆ ၵွပ်ႈဢႃႈ ၼႆဝႃႈ ၸွင်ႇမၼ်းၼဵဝ်ၼိုၵ်းၼိုၵ်းႁိုဝ်။ ၼဵဝ်ၼိုၵ်းၼိုၵ်းဢေႃႈ တႃႇတေလႆႈၶိုၼ်ႈမႃးၼႆၼႆ လႆႈဝူၼ်ႉၼႆ သမ်ႉပေႃးဢမ်ႇႁူႉ လၢႆဝၼ်းလၢႆၶိုၼ်းဢႃႈ ၸင်ႇလႆႈမႃးႁဵတ်းလႆႈၼႆ။ တႄႇဝႃႈ ၸႂ်ႁဝ်းၼႆႉ မၼ်းမိုတ်ႈလူၺ်ႈၵၢၼ်ပၢပ်ႇၼၼ်ႉၵမ်ႈၼမ်။ ႁႂ်ႈမၼ်းပေႃးမႃးႁဵတ်းလႆႈၸႂ်လီ ဢွၵ်ႇၸႂ်လီၸႂ်ဝႃႈၼႆ မႃးႁဵတ်းၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၵၢၼ်ၵမ်ႇမထၢၼ်း ဝိပသ်သၼႃႇ ဢၼ်ၼၼ်ႉ ၶႅၼ်းယၢပ်ႇယဝ်ႉၼႆ သူၵေႃႈႁဝ်းဝႃႈ ၽွင်းယၢမ်းတေႃႈလဵဝ်ၼႆႉ ႁဝ်းၽႅဝ်မႃးၵႃႈၼႆႉၼႆ ႁဝ်းယႃႇပေဝႃႈ ၶၢဝ်းယၢမ်းမၼ်းၼႆႉ မၼ်းမီးဢေႇတႄႉတႄႉၼႆၵေႃႈ ပိူဝ်ႈၸိူင်ႉၼၼ် ၽွင်းႁဝ်းတိုၵ်ႉယူႇလီၵိၼ်ဝၢၼ်ၼႆၼႆႉၼႆ ႁဝ်းလူဝ်ႇလႆႈၶတ်းၸႂ်ႁဵတ်းသၢင်ႈႁၢင်ႈပွင်ၵၢၼ်ႁဝ်းၼႆႉ ႁဝ်းလူဝ်ႇထႅင်ႈႁႅင်းႁဵတ်းၵႂႃႇ။ ႁဝ်းမႃးႁဵတ်းၵၢၼ်တြႃးၼၼ်ႉ ၸဝ်ႈၶဝ်မၵ်းမၼ်ႈပၼ်ဝႆႉ ၼင်ႈၼိုင်ႈပွၵ်ႈ 1 ၸူဝ်ႈမူင်းၼႆၼႆႉ မၼ်းပွင်ႇဝႃႈ ႁဝ်းဢဝ်ၼမ်ႉၸႂ်ၵၼ်ဝႆႉ ႁႂ်ႈၵေႃႉၼိုင်ႈလႄႈၵေႃႉၼိုင်ႈ သမ်ႉပေႃးမီးတီႈဢိင်ပိုင်ႈၵၼ် ၵဝ်ဢိင်ပိုင်ႈမႂ်း မႂ်းဢိင်ပိုင်ႈၵဝ် ႁႂ်ႈပေႃးပဵၼ်လႆႈ ၵၢၼ်ႁဝ်းၵႂႃႇ ယႃႇပေႁႂ်ႈလႆႈမီးၸႂ်ၶၢၼ်ႉ ယႃႇပေႁႂ်ႈလႆႈမီးၸႂ်ၵိူၼ်ႇၵၼ်ၼၼ်ႉ ၸင်ႇဝႃႈ ဢွၼ်ၵၼ်မႃးၶိုၼ်ႈၼင်ႈႁူမ်ႈၵၼ် 1 ၸူဝ်ႈမူင်းၼႆ။ ပိၵ်ႉသမ်ႉဝႃႈ ႁဝ်းၼင်ႈ 1 ၸူဝ်ႈမူင်းၼႆၵေႃႈ မၼ်းပႆႇၵုမ်ႇထူၼ်ႈၼႆဝႃႈၼႆ ၸွင်ႇဝႃႈၵုမ်ႇထူၼ်ႈၼေႃႈ ပႆႇၵုမ်ႇထူၼ်ႈ။ ထုၵ်ႇလီႁဵတ်းလိူဝ်ၼႆၵေႃႈ ယေႃးၵီႇႁဝ်းၶဝ် ၶတ်းၸႂ်လိူဝ်လႄႈ ၼေႃႈ။ ထုၵ်ႇလီၶတ်းၸႂ်လိူဝ်ၼႆၵေႃႈ လူဝ်ႇလႆႈၶတ်းၸႂ်လိူဝ်။ ထုၵ်ႇလီဢဝ်ၼမ်ႉမျၢတ်ႈၼမ်ႉတွၼ်းမၼ်းၼႆၵေႃႈ လူဝ်ႇလႆႈဢဝ်ၵမ်းၼႆႉၼႃႇ။ ပေႃးဢမ်ႇဢဝ်ၵမ်းၼႆႉ တေၵႂႃႇဢဝ်ၵမ်းလႂ်။ သမ်ႉဝႃႈ သလွမ်တေႃႇႁဝ်းယူႇ ဢမ်ႇလီၵိၼ်ဢမ်ႇဝၢၼ်မႃးၼႆ ၸွင်ႇႁဝ်းတေႁဵတ်းလႆႈဢဝ် ၵၢၼ်ဝိပသ်သၼႃႇတြႃးၼႆႉ ဢမ်ႇပဵၼ်လႆႈဢဝ်။ မိူဝ်ႈၽုၵ်ႈႁဝ်းတေပဵၼ်သင်ၼႆ ၸွင်ႇႁဝ်းတေႁူႉလႆႈ။ ႁူႉလႆႈ ၵွပ်ႈပိူဝ်ႈၸိူင်ႉၼၼ် ယေႃးၵီႇႁဝ်းၶဝ် ဢဝ်ၼႆႉၵႂႃႇ။ ပေႃးဝႃႈၼင်ႈၵၢၼ်တြႃးၼႆ ႁဝ်းၸိုၼ်ႈလႆႈလိူဝ်ၼႆၵေႃႈ ၶတ်းၸႂ်ၼင်ႈလိူဝ်လႄႈ ၸိူဝ်းဢၼ်မႃးႁဵတ်းၵၢၼ်တြႃးႁေ ႁူႉႁၼ်သၽေႃးတြႃးပဵၼ်လူႉ ၸွတ်ႇတဵမ်တူဝ်ၵႂႃႇ ပဵၼ်လူႉသုတ်းၵႂႃႇၼၼ်ႉၼႆ ၶဝ်ႁဵတ်းသင် ၶဝ်ပဵၼ်ၼၼ်ၵႂႃႇၼႆ ၵွပ်ႈပိူဝ်ႈၶဝ်ၼင်ႈၶၢဝ်းယၢမ်းမၼ်းလိူဝ် သတ်ႉထႃႇၶဝ်ႁႅင်းယႂ်ႇလႄႈ မၼ်းၸင်ႇလိူဝ်လႆႈ။ ပေႃးသတ်ႉထႃႇႁႅင်းယႂ်ႇတႄႉၵေႃႈ ၸွင်ႇမၼ်းတေလိူဝ်လႆႈႁိုဝ်။ လိူဝ်လႆႈ။ ပေႃးသတ်ႉထႃႇႁႅင်းယႂ်ႇတႄႉ ၵမ်းၵမ်း မၢၵ်ႇတႃလႅင်းဢွၼ်ႇသွင်လုၵ်ႈၼၼ်ႉ ၸွင်ႇလွမ်တူၺ်း ယၢမ်းမွင်းႁိုဝ်။ မၼ်းပဵၼ်ၼၼ်ၼႃႇ။ ပေႃးသတ်ႉထႃႇႁႅင်းယႂ်ႇတႄႉ ၼႃႇလီႇတိုၵ်ႉတေတွႆႇ တႅင်ႇၼႆ သဵင်ၼၼ်ႉ ပႆႇယဵၼ် မၼ်းပေႃးႁွမ်မိုဝ်းဝႆႈ ပေႃးတၼ်းၶုပ်းသၢမ်ၵမ်း ဢမ်ႇၸႂ်ႈ။ ၼႆႉမၼ်းလၢတ်ႈၼႄသတ်ႉထႃႇႁဝ်းၼၼ်ႉၼႃႇၼေႃႈ။ ပေႃးႁဝ်းပဵၼ်လႆႈၼႆ ၼႆႉမၼ်းပဵၼ်ပုၼ်ႈတႃႇၽႂ်ၼႆ ပဵၼ်ပုၼ်ႈတႃႇတူဝ်ၸဝ်ႈၵဝ်ႇၵူၺ်း။ ပဵၼ်ပုၼ်ႈတႃႇပိူၼ်ႈၼႃႇ ပုၼ်ႈတႃႇတူဝ်ၸဝ်ႈၵဝ်ႇဢႃႈ။ ၵူၼ်းႁဝ်းၼႆႉ ပေႃးလၢတ်ႈသိုဝ်ႈသိုဝ်ႈၼႆတႄႉ ႁဝ်းႁၵ်ႉတူဝ်ႁဝ်းၼႆႉ ႁဝ်းႁၵ်ႉလိူဝ်သေပိူၼ်ႈဢေႃႈၼေႃႈ။ ဢၼ်ႁဝ်းႁၵ်ႉလိူဝ်သေတူဝ်ႁဝ်းၼႆႉ ဢမ်ႇမီးၽႂ် ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉ ၽြႃးပဵၼ်ၸဝ်ႈၵေႃႈ ႁပ်ႉၵၢမ်ႇ ၼႆႉပဵၼ်ၵႂၢမ်းမႃးတီႈၼႂ်းႁၢင်ႈၼႂ်းႁေႃ ၶုၼ်ႁေႃၶမ်းၵေႃႇသလၼေႃႈ။ ၶုၼ်ႁေႃၶမ်းၵေႃႇသလၼႆႉ မၼ်းၸဝ်ႈသမ်ႉပီးၼႃႇလူး။ ပီးၼႆႉ ပေႃးဝႃႈမၼ်းၼင်ႈၶႆႇၶူဝ်လီလီငၢမ်းငၢမ်းၼႆ မဵဝ်းၵလႃးပီးၼႆႉ ပုမ်ၶွင်ပေႃးယၢၼ်ၼႆႉ ပဵၼ်ႁၢၼ်ႉပဵၼ်ႁၢၼ်ႉဝႆႉ ၼင်ပုမ်ၼႆႉ ပေႃးထၢၼ်ႇသိၵ်ႈၶူဝ်လႆၼၼ်ႉၼႃႇ ပဵၼ်ႁၢၼ်ႉပဵၼ်ႁၢၼ်ႉဝႆႉၼႆ ပေႃးဢဝ်ၼမ်ႉပုင်းၼိုင်ႈၼႆႉ မႃးထွၵ်ႇသႂ်ႇၸိၵ်းႁူဝ် လေႃးလေႃးၼႆႉ ၼမ်ႉၼၼ်ႉယွႆႉမႃးၸွမ်းၶေႃးမၼ်း ယွႆႉမႃးၸွမ်းၼူမ်းမၼ်း ယွႆႉမႃးၸွမ်းပုမ် မႃးၶမ်ၸွမ်းႁၢၼ်ႉမၼ်း မႃးၶမ်ၼႂ်းတၵ်းမၼ်းၼႆႉၼႆႉ ၼမ်ႉၼႆႉ မၼ်းတူၵ်းတီႈတႂ်ႈသေမဵတ်ႉဝႃႈၼႆၼႃႇ။ ၶုၼ်ႁေႃၶမ်းၼႆႉ ပီးတၢၼ်ႇၼႆႉၼႆႉ မၼ်းဢၢတ်ႇထၢမ်ၼၢင်းႁေႃၶမ်းမၼ်း ဢၼ်မၼ်းႁၵ်ႉလိူဝ်ၼႃႇၼၼ်ႉ မၼ်းၵေႃႈထၢမ်ၼၢင်းမႃႇလိၵႃႇၼၼ်ႉ ၼၢင်းၼႆႉဝႃႈ ၼႂ်းလေႃးၵၶူင်းၵၢင်လူင်ၼႆႉ သူၼၢင်းႁၵ်ႉၽႂ်သေပိူၼ်ႈၼႆဝႃႈၼႆ ၵေႃႈထၢမ်ၼၢင်းမႃႇလိၵႃႇဝႃႈ မၼ်းတႄႉ မၼ်းၶႂ်ႈငိၼ်းဢၼ်ၼၢင်းႁေႃၶမ်းဝႃႈ ႁဝ်းႁၵ်ႉပီႈပီႈႁဝ်းသေပိူၼ်ႈ မၼ်းၶႂ်ႈဝႃႈၼႆ။ ၵူၺ်းၵႃႈ ၼၢင်းႁေႃၶမ်းၼႆႉ မၼ်းသမ်ႉမီးပိင်ႇၺႃႇယႂ်ႇၼႃႇ မၼ်းဝႃႈ ၼၢင်းႁဝ်းႁၵ်ႉၽႂ်သေပိူၼ်ႈၼႆ မၼ်းၼၢင်းဝႃႈ ၶႃႈၼၢင်းႁၵ်ႉတူဝ်ၶႃႈၼၢင်းသေပိူၼ်ႈ ဝႃႈၸိူင်ႉၼႆ ႁေႃၶမ်းဢမ်ႇႁၢၼ်ႉၸႂ်။ ယဝ်ႉၵေႃႈ ႁေႃၶမ်းဢမ်ႇႁၢၼ်ႉၸႂ် ၽိူဝ်ႇၵႂႃႇၽႅဝ်တီႈၽြႃးပဵၼ်ၸဝ်ႈ မၼ်းၵေႃႈၵႂႃႇဝႃႈ ၵႂႃႇပိုတ်ႇဢူၵ်းၼႄၽြႃးပဵၼ်ၸဝ်ႈ ႁေႃၶမ်းၼႆႉၵွၼ်ႇၼႃႇ။ ႁႃးပူႇယႃႈ ထၢမ်တၢင်းႁၵ်ႉၵၼ်ၼႆ ၶႃႈတႃႉၶႂ်ႈလႆႈဝႃႈ ႁၵ်ႉၶႃႈသေပိူၼ်ႈၼႆ ၼၢင်းႁေႃၶမ်းၼႆႉဝႃႈ မၼ်းဝႃႈမၼ်းႁၵ်ႉတူဝ်မၼ်းသေပိူၼ်ႈဝႃႈၼႆ။ ၽြႃးပဵၼ်ၸဝ်ႈၵေႃႈဝႃႈ ၸႂ်ႈၼႆဝႃႈ ၵူၼ်းႁဝ်းၼႆႉၼႃႇ ၽႂ်ၽႂ်ၵေႃႈ ႁၵ်ႉတူဝ်ၽႂ်တူဝ်မၼ်းသေပိူၼ်ႈဢေႃႈၼႆဝႃႈ။ ၸိူဝ်းသူၵေႃႈ ႁဝ်းႁႃးၼႆႉၵေႃႈ ႁဝ်းႁၵ်ႉတူဝ်ႁဝ်းသေပိူၼ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႁဝ်းႁၵ်ႉတူဝ်ႁဝ်းသေပိူၼ်ႈၼႆ ၽြႃးပဵၼ်ၸဝ်ႈၵေႃႈ တိုၼ်းလၢတ်ႈဝႆႉလႄႈ ၵႂၢမ်းၶေႃႈၼႆႉတႄႉ မၼ်းမီးလွင်ႈၸႂ်ယုမ်ႇယူဝ်းယိင်ႈ တႅတ်ႈသင်ဢေႃႈၼႆ ႁဝ်းႁၵ်ႉတူဝ်ႁဝ်းသေပိူၼ်ႈ။ ဢၼ်ႁဝ်းႁၵ်ႉတူဝ်ႁဝ်းၼႆႉ ႁဝ်းသမ်ႉလူဝ်ႇမေႃႁၵ်ႉဝႃႈၼႆ ၸွင်ႇလူဝ်ႇမေႃႁၵ်ႉႁိုဝ်။ ဝႃႈႁဝ်းႁၵ်ႉတူဝ်ႁဝ်းၼႆႉ လူဝ်ႇဝၵ်ႉသႂ်ႇဢၼ်လီဢၼ်ဝၢၼ်ၵႂႃႇ လူဝ်ႇဢွၵ်းဢွၵ်းပၼ်ဝႃႈၼၼ်ႉ ၸွင်ႇမိူၼ်ႁဝ်းႁၵ်ႉတူဝ်ႁဝ်းဢႃႈ။ ဢမ်ႇၸႂ်ႈဢေႃႈ။ ဢၼ်လီဢမ်ႇလၵ်းႁဝ်းၵႂႃႇႁဵတ်းၼၼ်ႉၼႆ ၸွင်ႇႁဝ်းႁၵ်ႉတူဝ်ႁဝ်း။ ဢမ်ႇႁၵ်ႉဢေႃႈ။ ပေႃးႁၵ်ႉတူဝ်ႁဝ်းတႄႉတႄႉၼႆ ႁဝ်းလူဝ်ႇဢဝ်တူဝ်ႁဝ်းဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉ ၼႆႉပဵၼ်ပိူင်လူင်မၼ်းၼႆႉၼေႃႈ။ ပုၼ်ႈတႃႇတူဝ်ၸဝ်ႈၵဝ်ႇဢွၵ်ႇမူၼ်ႉပူၼ်ႉလွတ်ႈၼႆႉ ၼႆႉ ၽႂ်ႁဵတ်းပၼ်ၵေႃႈမၼ်းလႆႈဝႃႈ ၵၢၼ်တြႃးဝိပသ်သၼႃႇၼႆႉၼႆႉ ၸဝ်ႈၵဝ်ႇလူဝ်ႇလႆႈၶတ်းၸႂ်ႁဵတ်းဢဝ်ၼႆႉ ႁဝ်းမႃးၶဝ်ႈၵၢၼ်ဝိပသ်သၼႃႇတြႃးၼႆႉ ၼႆႉမၼ်းပွင်ႇဝႃႈ ႁဝ်းႁၵ်ႉတူဝ်ႁဝ်းဢေႃႈ ႁဝ်းၽူတ်ႇဢဝ်ႁႂ်ႈတူဝ်ႁဝ်းဢွၵ်ႇမူၼ်ႉပူၼ်ႉလွတ်ႈၼႆႉ ၸင်ႇဝႃႈ မႃးၶတ်းၸႂ်ၼင်ႈတူၺ်းတြႃး တူၺ်းတြႃးၼႆႉၵေႃႈ ႁႂ်ႈပေႃးပွင်ႇၸႅင်ႈ ပဵၼ်လူႉၼၼ်ႉၼႆႉ ၵွပ်ႈၵူၺ်းၶၢဝ်းယၢမ်း 1 ၸူဝ်ႈမူင်းၼႆတႄႉ ၼႆႉ မၼ်းပႆႇပေႃးၵုမ်ႇထူၼ်ႈ ၸွင်ႇဝႃႈၵုမ်ႇထူၼ်ႈၼေႃႈ မၼ်းပႆႇၵုမ်ႇထူၼ်ႈၼႆၼေႃႈ ႁဝ်းလူဝ်ႇလႆႈဢဝ်ၸႃႇသဵတ်ႈမၼ်းဝႃႈၼႆ တေလႆႈဢဝ်သင်ၵေႃႈ ဢဝ်ၸႃႇသဵတ်ႈမၼ်းၼႃႇ။ ၵူၼ်းမူႇၸေႊၼႆႉ ပေႃးၵႂႃႇသိုဝ်ႉၽၵ်းၶဵဝ် ၽၵ်းယိူဝ်ႈၼၢင်းၶဵဝ် ၵႂႃႇသိုဝ်ႉၵုၼ်ႇၶူဝ်း ပိူၼ်ႈၸိူဝ်းၼႆႉၼႆ မၢင်ပွၵ်ႈမၢင်လႂ် ၸွင်ႇႁဝ်းယွၼ်းၸႃႇသဵတ်ႈမၼ်း ယွၼ်းၼၼ်ႉၼေႃႈ။ ပေႃးႁဵတ်းတြႃး ၸွင်ႇတေယွၼ်း သမ်ႉၶႂ်ႈလႆႈယူႇ ၸႃႇသဵတ်ႈတြႃးၼႆႉ ဢဝ်တဵမ်တဵမ်ၵေႃႈယဝ်ႉၼႆၼေႃႈ။ တေဝႃႈၶွင်လီဢမ်ႇတပ်ႉၼမ်ၼႆႁိုဝ်။ ၸႃႇသဵတ်ႈမၼ်းၼၼ်ႉ ဢဝ်လႄႈၼႃႇ ဢွၼ်ၵၼ်ဢဝ်ၽွင်ႈ ၵၢင်ၶမ်ႈမႃး ပေႃးဝႃႈၶႂ်ႈၼင်ႈလိူဝ်ၼႆၵေႃႈ ၸဝ်ႈၶဝ်တေပၼ်ပုတ်ႈၵၼ်ၼႆ ပႂ်ႉပၼ် ယႃႇပေဝႃႈႁဝ်းဢမ်ႇမီးၵေႃႉၼႆ ယႃႇပေဝႃႈၸူဝ်းၵၼ် ၸိူဝ်းႁဝ်းပႆၵေႃႉၵၼ်ယူႇ ၼင်ႈၸမ်ၵၼ် ၼွၼ်းၸမ်ၵၼ် ၸိူဝ်းၼၼ်ႉၼႆၵေႃႈ ၶိုၼ်းၼႆႉတႄႉ ႁႃးသွင်ၵေႃႉၼေႃႈ ႁဝ်းသွင်သၢမ်သီႇႁႃႈၵေႃႉၼေႃႈ ၼႆ ၼႆၸူဝ်းၵၼ်လီၼႆ ၸွင်ႇလီၸူဝ်း ဢမ်ႇလီၸူဝ်း ၸူဝ်းၵၼ်လီ ဢွၵ်းဢွၵ်း ၸိူဝ်းၼၼ်ႉ ၸွင်ႇလီႁဵတ်း ၼႆၼၼ်ႉတႄႉ ဢမ်ႇလီႁဵတ်းၼႃႇၼေႃႈ။ ၼႆႁဝ်းၸူဝ်းၵၼ်လီၼၼ်ႉ မႃးလႄႈ မႂ်းၵေႃႈၸိုၼ်ႈၼႃႇ ၵဝ်ၵေႃႈၸိုၼ်ႈၼႃႇ ၸူဝ်ႈႁဝ်းလႆႈမႃးၽႅဝ် တီႈပၢင်တြႃးၼႆႉ ၼႆႁဝ်းဢွၼ်ၵၼ်ၶတ်းၸႂ်ႁဵတ်းႁႂ်ႈမၼ်း ပဵၼ်ပုၼ်ႈပၢင်ႈ တူဝ်ၽႂ်တူဝ်မၼ်းဝႆႉ ၽႂ်သုၵ်ႉလႆႈၵေႃႈမၼ်းလီ ၽႂ်သီလႆႈၵေႃႈ မၼ်းၵဵင်ႈၼႆ ႁဝ်းလူဝ်ႇလႆႈပွင်ႇၸႂ်ၸိူင်ႉၼႆ ႁဝ်းလူဝ်ႇလႆႈၶတ်းၸႂ်ၵႂႃႇ။ ဢႃႇယုၸူဝ်ႈပၢၼ်ၵူၼ်းႁဝ်းၼႆႉ ႁဝ်းယႃႇပေထၢင်ႇဝႃႈ မၼ်းယၢဝ်းၼႃႇ ပေႃးၵႂႃႇ တႅၵ်ႇၵၼ်လူၺ်ႈ တင်းၽီၶဝ်ၼႆႉ ဢႃႇယုၵူၼ်းႁဝ်းၼႆႉ ပွတ်းဝႃႈပွတ်းဢဝ်ၼေႃႈ၊ မၼ်းပွတ်းဝႃႈပွတ်းဢဝ်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ် သူၵေႃႈႁဝ်းဝႃႈ ၽဝၵူၼ်းႁဝ်းၼႆႉ ႁဝ်းမႃးဝူၼ်ႉတူၺ်း ၸိူဝ်းလဵၵ်ႉယႂ်ႇ မိူၼ်ၵဝ်ၸုမ်းၸိူဝ်းၶဝ် ၶုၼ်တၢႆဢဝ်ၵႂႃႇ ၼမ်ၼႃႇၼႃႇၼႆႉ ၵိုတ်းၵႅၼ်ႇသူၵေႃႈႁဝ်းဝႃႈၼႆႉ ယင်းတိုၵ်ႉပဵၼ်မၢၵ်ႇၶၢမ်လွတ်ႈႁူးၶူၵ်ႉလႄႈၼႆႉ ႁဝ်းၼႆႉ လႆႈဝႃႈ ၵၢမ်ႇႁဝ်းတိုၵ်ႉလီယူႇၼႆႉ ၽွင်းမိူဝ်ႈၵၢမ်ႇႁဝ်း ၺၢၼ်ႇႁဝ်း ဝီႇရိယႁဝ်း ဢမ်ႇပႆႇဝွတ်ႈ ဢမ်ႇပႆႇၸွပ်ႇၼၼ်ႉၼႆႉ ႁဝ်းလူဝ်ႇလႆႈၶတ်းၸႂ်ႁဵတ်းၵၢၼ်ဝိပသ်သၼႃႇတြႃး ႁႂ်ႈပေႃးပွင်ႇၸႅင်ႈ သၽေႃးပဵၼ်ပဵၼ်လူႉလူႉ ၼႂ်းတူဝ်ႁဝ်းၼၼ်ႉ ပဵၼ်လူႉၼႆၵေႃႈ မၼ်းပဵၼ်ဝေႇတၼႃႇသၢမ်ပိူင်ၼၼ်ႉ မၼ်းႁူမ်ႇဝႆႉၼၼ်ႉၼႃႇ ပဵၼ်ဢၼ်လႂ်ၼႆ ႁဝ်းလူဝ်ႇတူၺ်းၵႂႃႇ ၼႂ်းဝေႇတၼႃႇႁဝ်းၼၼ်ႉ ႁႂ်ႈမၼ်းၽွၵ်ႈပွင်ႇၸႅင်ႈၵႂႃႇ ဢၼ်သၢၼ်ႈၽိၼ်းၽိၼ်းၽွၼ်းၽွၼ်း ၼႂ်းမၼ်းၼၼ်ႉ မၼ်းယိပ်းယိပ်းယိပ်း သၢၼ်ႈၽိၼ်းၽိၼ်းၽွၼ်းၽွၼ်းၵႂႃႇ။ ပိၵ်ႉသမ်ႉဝႃႈ ႁဝ်းဢမ်ႇပႆႇမေႃတူၺ်းၼႆၵေႃႈ ႁဝ်းလူဝ်ႇလႆႈမေႃယိူၼ်ႉၼႃႇ။ မိူၼ်ၸိူင်ႉၸဝ်ႈႁဝ်းဝႃႈ ၽီၶၢၼ် ၽီၽၢၼ် ၽီၶၢၼ် ဢမ်ႇပေႉၽီၼူၵ်ႇၼႆ ဢမ်ႇၸႂ်ႈႁႃႉ။ ၸွင်ႇတေပေႉ ဢမ်ႇပေႉ။ ပေႃးႁဝ်းဢမ်ႇၼူၵ်ႇလႆႈၼႆၵေႃႈ ၸွင်ႇႁဝ်းတေပေႉမၼ်း ဢမ်ႇပေႉမၼ်း။ ၵွပ်ႈၵူၺ်းၼူၵ်ႇ 1 ၼႃႇရီႇၵူၺ်းၼႆ ၸွင်ႇတေပေႉလႆႈ ဢမ်ႇပေႉလႆႈ။ လူဝ်ႇလႆႈၼူၵ်ႇလိူဝ်သေၼၼ်ႉဢိတ်းၼိုင်ႈၼေႃႈ။ ႁဝ်းၵႂႃႇသိုဝ်ႉၽၵ်းသိုဝ်ႉယိူဝ်ႈၸိူဝ်းၼၼ်ႉ သိုဝ်ႉၶူဝ်းသိုဝ်ႉၵုၼ်ႇၸိူဝ်းၼၼ်ႉ ပေႃးပိူၼ်ႈပၼ်ႁဝ်းၸႃႇၸဵတ်ႈမၼ်းၼႆ ႁဝ်းတင်းၸူမ်းဢဝ်ပုၼ်ႈၼႃႇၽႅဝ်ၼႆၼေႃႈ။ တြႃးၼၼ်ႉၼႆႉ ပေႃးႁဝ်းဢဝ်လႆႈၸႃႇၸဵတ်ႈမၼ်းၼမ်ၼမ်ၼႆ ပုၼ်ႈတႃႇၽဝႁဝ်းၼႆႉလႄႈ ၶႅၼ်းမီးတီႈဝႃႈယဝ်ႉၼႆ ဢွၼ်ၵၼ်ပွင်ႇၸႂ်ၸိူင်ႉၼႆ တေလႆႈသိုပ်ႇၶတ်းၸႂ်လိူဝ်ႁႅင်း ထႅင်ႈႁႅင်း သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇႁဝ်းၵႂႃႇႁေ ၸွမ်းၼင်ႇယေႃးၵီႇႁဝ်းၶဝ် မႃးၶတ်းၸႂ်ၵၢၼ်တြႃးၼႆၵေႃႈ ႁႂ်ႈလႆႈၸဵဝ်းမီးၺၢၼ်ႇလႅတ်းလႅတ်းၸဵဝ်းၸဵဝ်း ႁူႉဢၼ်ထိုင် သၽေႃးတြႃး ပဵၼ်ပဵၼ်လူႉလူႉ သၢၼ်ႈၽိၼ်းၽိၼ်းၽွၼ်းၽွၼ်း မွၼ်းယဝ်ႉယဝ်ႉ ၼႂ်းတူဝ်ၼႂ်းၶိင်းသေလႄႈ တီႈဢၼ်ပဵၼ်လူႉသုတ်း မၵ်ႉၺၢၼ်ႇၽူဝ်ႇၺၢၼ်ႇၽုတ်းၼၼ်ႉၼႆၵေႃႈ ႁႂ်ႈလႆႈၸဵဝ်းႁွတ်ႈၸဵဝ်းထိုင် ၶၼ်ၶၼ်ၽႂ်းၽႂ်း သိုဝ်ႈၽႂ်တၼ်းမၼ်းသေၵမ်းလူၺ်ႈတႃႉၼေႃႈ။